วิทยุการกระจายเสียงแห่งประเทศไทย จังหวัดเชียงใหม่ AM 1476 กิโลเฮิรตซ์ สถานีวิทยุภาคภาษาชาติพันธุ์แห่งเดียวในประเทศไทย ที่มีความทันสมัย เชื่อถือได้ สร้างอัตลักษณ์กลุ่มชาติพันธุ์สู่สากล พระบารมีปกเกล้าเพื่อปวงชนชาวไทย จากพระราชกรณียกิจนานับประการที่พระบาทสมเด็จพระเจ้าอยู่หัว และพระบรมวงศานุวงศ์ ทรงทุ่มเทพระวรกาย ทรงงานอย่างไม่เหน็ดเหนื่อย เพื่อประโยชน์สุขของพสกนิกร จากโครงการหลวงสู่การพัฒนาแหล่งน้ำ ส่งเสริมการศึกษาและด้านสาธารณสุขที่มุ่งเน้นการพึ่งพาตนเอง และการพัฒนาอย่างยั่งยืน ทุกย่างพระบาทคือการทรงงาน ทุกพระราชดำริคือพลังแห่งการพัฒนา เพราะประชาชนคือหัวใจของแผ่นดิน ร่วมเสริมสร้างความรักในสถาบันหลักของชาติ โดย สำนักงานประชาสัมพันธ์ที่ 3 กรมประชาสัมพันธ์ ติดขัดเรื่องการรักษา ไม่รู้จะใช้สิทธิบัตรทองยังไง ไปที่ไหนได้บ้าง ต้องการร้องเรียน ร้องทุกข์ มีคำถามมากมายเกี่ยวกับการใช้สิทธิบัตรทอง สอบถามได้ที่สายด่วน สปสช. 1330 โทรฟรี 24 ชั่วโมง ตอบทุกคำถาม ให้คุณรู้ทุกเรื่อง เพื่อไม่พลาดทุกสิทธิการรักษา รู้ยัง สปสช. มอบสิทธิให้คนไทยทุกคนป้องกันก่อนป่วยฟรี ไม่ว่าจะเป็นฉีดวัคซีน รับยาคุมกำเนิด ถุงยางอนามัย คัดกรองมะเร็งปากมดลูก มะเร็งลำไส้ใหญ่ ตรวจเบาหวาน ความดันโลหิตสูง เจาะเลือดตรวจคอเลสเตอรอล หรือฝากครรภ์ และคุมกำเนิด เป็นต้น เพื่อลดความเจ็บป่วยและประหยัดค่ารักษาพยาบาล ตรวจสอบสิทธิได้ง่ายๆ ที่แอปเป๋าตัง กระเป๋าสุขภาพ เมนูสิทธิสุขภาพดีป้องกันโรค สอบถามเพิ่มเติม สายด่วน สปสช. 1330 ชอบบรรยากาศ มาพี่ชน แม่ วันนี้ปาร์ตี้กันให้สุดๆ กันไปเลย จัดไป ไม่เมาไม่กลับ ฮัลโหล พ่อกลับบ้านได้แล้ว เดี๋ยวพรุ่งนี้ก็ต้องไปส่งลูกไปโรงเรียนแต่เช้าอีก จะดื่มอะไรนักหนาเนี่ย เออนา ตื่นไหวอยู่แล้ว อะไรกันนักกันหนา ขอสนุกกับเพื่อนหน่อยดิ เหนื่อยมาทั้งวัน แค่นี้นะ พี่ ไป ร้านอื่นต่อ ไปก็ไป พี่ ทำไมรถคันนี้มันขับช้าจังเลยอะ แซงไปเลย แซงไปเลยพี่ แซงไป ไฟแดงก็ผ่าไปเลยพี่ ตรงเนี้ย มันไม่มีกล้อง ไม่โดนจับ ชัวร์ เอาวะ ไปก็ไป เฮ้ยพี่ ระวังรถ ระวังรถ บนท้องถนน การตัดสินใจพลาดเพียงครั้งเดียวอาจหมายถึงความสูญเสีย อย่าให้ความสนุกเพียงชั่วครู่กลายเป็นความเศร้าชั่วชีวิต ด้วยความปรารถนาดีจากสำนักงานประชาสัมพันธ์ที่ 3 กรมประชาสัมพันธ์ เจ้ เจ้ ผ่อนี่เร็วๆ ทางจังหวัดเปิ้นมีประกาศเตือนคนเฒ่ากับคนตี้มีโรคประจ๋ำตั๋ว บ่หื้อออกจากบ้าน เพราะฝุ่น PM 2.5 เกินเกณฑ์มาตรฐาน เกือบ 300 เลยนะเจ้ ไหนบ่ล่ะ เออ สุดๆ เลยนี่ แดงเถือกเลย ถึงว่ากะ ฮู้สึกบ่ดีมาหลายวัน จะจามก็บ่จาม จะไอก็บ่ไอ ฮัด โอ้ โอ้ ใผมาจามมาไออย่างนี้นี่ แล้วก็นั่นสาวๆ ยังบ่ใส่หน้ากากนี่ ฝุ่นนักเน่อช่วงนี้นะ เฮ้ย แก้นควันนะแก้ว ผ่อแล้วกั๋นเน่ ฝุ่นควันเต็มบ้านเต็มเมือง นักขนาดช่วงนี้ แต่เปิ้นบอกว่า บางเตื้อก็บ่ใจ้คนไทยเผานะ แต่อาจจะเป๋นฝุ่นข้ามแดน ควันไฟจากประเทศเพื่อนบ้าน เขาบ่ได้มีมาตรก๋านเหมือนบ้านเฮานะก้า เอาอี้บ่ ปากั๋นย้ายแผ่นดินไปไก๋ๆ จากประเทศหมู่นี้นี่ เยียะได้อย่างอั้นก็ดีกะแก้ว ขณะตี้รัฐบาลก่ำลังหามาตรก๋านกับประเทศเพื่อนบ้าน หมู่เฮาก็ต้องมีมาตรก๋านในก๋านป้องกั๋นตั๋วเก่า คือปฏิบัติต๋ามกำแนะนำของแพทย์ เปิ้นว่าหื้อหลีกเลี่ยงก๋านทำกิจกรรมนอกบ้าน หื้ออยู่แต่ในบ้านตี้ปิดประตู๋หน้าต่างหื้อมิดชิด หรือสวมใส่หน้ากากกั๋นฝุ่น อะหยังประมาณนี้ก็จะจ้วยได้ในระดับนึ่งนะ ถ้าจะอั้น วันนี้เฮาแยกย้ายกั๋นก่อนบ่ ไปอู้กั๋นในไลน์เอา อากาศดีๆ ก้อยมาเม้ากั๋นใหม่ แต๊ไอ้แก้ว ปิ๊กบ้านใผบ้านมัน เตรียมให้พร้อม ซ้อมให้ดี รู้วิธีป้องกันภัย ปรารถนาดีจากสำนักงานประชาสัมพันธ์ที่ 3 กรมประชาสัมพันธ์ค่ะ ပီႈၼွင်ႉၶဝ် သူၼ်ၸႂ်ၶႂ်ႈပိုၼ်ၽၢဝ်ႇ ၽၢၼ်ႇတၢင်းႁူင်းပွႆႇသဵင် သဝထ ၵဵင်းမႂ်ႇ ပၼ်တၢင်းႁူႉ ႁူမ်ႈပႃးတင်းမီးတင်းသိူဝ်း ထွမ်ႇၸႅင်ႈလႅင်းလီ ၵႂႃႇၵႆ ၼႂ်းပိုၼ်ႉတီႈ ၸႄႈတွၼ်ႈၵဵင်းမႂ်ႇ ၵပ်းသိုပ်ႇမႃးလႆႈတီႈ သဝထ ၵဵင်းမႂ်ႇ မၢႆၾူၼ်း 053 276 068 လႄႈ 092 246 8579။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ၵူၼ်းၵေႃႉဢၼ်ႁူႉသဵင်ႁဵတ်းၼႆႉ မိူၼ်ၵူၼ်းမီးသၢႆတႃလႅင်း ၵူၺ်းၵႃႈ ၵိၼ်ပုတ်းၶႃပုတ်းဝႆႉ။ ၵူၼ်းဢမ်ႇႁူႉသမ်ႉႁဵတ်းၼၼ်ႉ သမ်ႉမိူၼ်ၵူၼ်းတႃမွတ်ႇ တိၼ်မိုဝ်းသမ်ႉမီးယူႇ။ ၵွပ်ႈပိူဝ်ႈၼႆ ပေႃးၶႂ်ႈပဵၼ်ၵူၼ်းသၢႆတႃလႅင်း ၵူၼ်းမီးတိၼ်မီးမိုဝ်းၼႆၸိုင် ႁူႉၵေႃႈလူဝ်ႇလႆႈႁူႉ ႁဵတ်းၵေႃႈလူဝ်ႇလႆႈႁဵတ်း။ ပေႃးႁဵတ်းယဝ်ႉ လူဝ်ႇလႆႈတတ်းသၢင်ႁူႉ လွင်ႈလီလွင်ႈၸႂ်ႉ ႁႂ်ႈႁူႉၵေႃႈၵေႃႈ။ ဢလွႆႇၵမ်းၼႆႉ ပေႃးတေယွင်ႈယေႃး သၢပ်ႇၼမ်ႉလႅၼ်လိၼ် တီႈၵိၼ်လႄႈတၼ်းသဝ်း တႃႇလီယွင်ႈမိူင်းထုင်ႉမၢဝ်းႁဝ်း တိုၼ်းမူၼ်ႈယူႇသႃႇ။ ဢေႃႈ တူၺ်းလူသွင်ၽၢၵ်ႇၶၢင်ႈႁိမ်းၼမ်ႉမၢဝ်းၵေႃႈၼေႃႈ လႆႈႁၼ်ဝၢၼ်ႈၵူၼ်းၶပ်းၵၼ်ၵႂႃႇ သၢဝ်ႁၢင်ႈလီၵေႃႈ တိုၼ်းၶွၼ်ႈတွၼ်းတိူဝ်း ပီႈဢိၵ်ႇၼွင်ႉတၢင်ႇတီႈ မႃးႁူမ်ႈၸွမ်းၽိင်ႈထုင်ႉဢွၼ်ႇ ၽႂ်ၵေႃႈပေႃးမူၼ်ႈၸႂ်သိူဝ်း မၢင်ၵေႃႈပေႃးၶႂ်ႈလိုမ်းပႅတ်ႈတၢင်းမိူဝ်ႈတဵဝ်း။ သၢဝ်ဢွၼ်ႇႁၢင်ႈလီထုင်ႉမိူင်းမၢဝ်း ၶူၼ်ႁေႃယၢဝ်းႁၢင်ႈလဝ်းယဵၼ်ငႄႈ ပဵၼ်သၢဝ်မူႇၸေႊၼမ်ႉၶမ်း။ သၢဝ်မိူၼ်မွၵ်ႇတူၼ်ႈလမ်ၼႆႉ ပဵၼ်သၢဝ်ပၢင်ၶမ်းႁၢင်ႈလီယုမ်ႇမႆႈ ၸၢင်ႈမေႃပႆမေႃၵဝ်ၸႂ်ႁဝ်း ဢဝ်ၸၢႆးမဝ်ယွင်ႈပဵၼ်ၵမ်းပဵၼ်ၵမ်းယဝ်ႉ။ တူၺ်းလူၵေႃႈ သၢဝ်ပိူၼ်ႈၸွႆႈပိူၼ်ႈသူင်ႇ ႁၼ်သၢဝ်တိုင်လူင်တူဝ်လဝ်ႈ သၢဝ်ၼွင်တဝ်ႈႁူမ်ႈသွင် သၢဝ်ၶၢဝ်ၶွင်ၼွင်မူဝ်း သၢဝ်မေႃယုမ်ႇမေႃယွၵ်ႇတေႃႇ ပဵၼ်သၢဝ်ၼွင်မေႃၼွင်ယၢင်းဢိူၺ်း ႁႃႁူမ်ႈသဵၼ်ႈတၢင်းမၢၵ်ႇႁူဝ်ၸႂ်ၸွမ်းၽႂ်။ တူၺ်းလူလႆႈႁၼ်သၢဝ်လိူၼ်လႅင်လိူၼ်လဝ်ႈ ႁၼ်သၢဝ်သၢႆၶၢဝ်ထဵင်ၸႃ သၢဝ်တိုင်ၶႃႈယုမ်ႇသႂ် သၢဝ်ၵႅမ်ႈပွင်ၼွင်သႅင် ဢူဝ်ႈ သၢဝ်ၼွင်ငိုၼ်းမိူၼ်လိူၼ်မွၵ်ႇ သၢဝ်မေႃယွၵ်ႇၸႂ်ၸၢႆးတၢၼ်း သၢဝ်ၸေႇလၢၼ်ႇဢိူၺ်း ယႃႇပေၸၢၼ်ၸၢႆးၼႃႇ။ တူၺ်းလူလူၺ်ႈလွင်ႈသၢဝ်မေႃသၢင်ႈႁၢင်ႈပွင် ႁၼ်သၢဝ်ႁူဝ်သွင်ယုမ်ႇသၢၼ် ႁၼ်သၢဝ်ၸဵင်ၶၢၼ်းၸႂ်သုင် သၢဝ်ပၢင်ပုင်ၸႂ်မွၼ်း ဢူဝ်ႈ သၢဝ်မေႃယုမ်ႇသၢဝ်ၼွင်ဢၢင်ႇ သၢဝ်ၽၢင်ႁၢင်ႈတူဝ်သေ ႁူမ်ႈသၢဝ်တႃႇပေႇ ႁိုဝ်မီးတီႈၼႄသႃႇ။ သၢဝ်မွၵ်ႇၵွၼ်ႇၵီႈထုင်ႉမိူင်းမၢဝ်း ၶူၼ်ႁေႃယၢဝ်းႁၢင်ႈလဝ်ႈယဵၼ်ငႄႈ ပဵၼ်သၢဝ်မူႇၸေႊၼမ်ႉၶမ်း။ သၢဝ်မိူၼ်မွၵ်ႇပၢႆလမ်ၼႆႉ ပဵၼ်သၢဝ်ပၢင်ၶမ်းႁၢင်ႈလီယုမ်ႇမႆႈ ၸၢင်ႈမေႃပႆမေႃၵဝ်ၸႂ်ႁဝ်း ဢဝ်ၸၢႆးမဝ်ယွင်ႈပဵၼ်ၵမ်းပဵၼ်ၵမ်းယဝ်ႉ။ သၢဝ်မွၵ်ႇၵွၼ်ႇၵီႈထုင်ႉမိူင်းမၢဝ်း ၶူၼ်ႁေႃယၢဝ်းႁၢင်ႈလဝ်ႈယဵၼ်ငႄႈ ပဵၼ်သၢဝ်မူႇၸေႊၼမ်ႉၶမ်း။ သၢဝ်မိူၼ်မွၵ်ႇပၢႆလမ်ၼႆႉ ႁူမ်ႈသၢဝ်ဝၢၼ်ႈၶမ်းၼႃႈဢူၼ်ႈယုမ်ႇမႆႈ သၢဝ်မႆႈပႆသၢဝ်ဝၢၼ်ႈၸေႇႁႆး သၢဝ်တႆးၸိူဝ်းယႂ်ႇငိုၼ်းပိုၼ်းၸိူဝ်းၶိူဝ်းသိူဝ်း။ တူၺ်းလူၸဝ်ႈၶွင်သၢဝ်မေႃႁၵ်ႉပႅင်းသွင် ႁၼ်သၢဝ်ဝၢၼ်ႈၼွင်ယုမ်ႇထိုင် သၢဝ်တိုင်ၶမ်းယုမ်ႇသႂ် သၢဝ်ဝဵင်းၵဝ်ႇၶၢဝ်ၽွင် ဢူဝ်ႈ သၢဝ်ၼွင်ၶမ်းလႄႈၸေႇၵဝ်ႇ ပဵၼ်သၢဝ်မေႃသိူဝ်ၸႂ်ၸပ်းၸွႆႈ ႁူမ်ႈသၢဝ်ၶဝ်ႈပွႆးႁၢင်ႈသႃႇလႄႈတိုင်ၶူဝ်။ တူၺ်းလူယိင်းဢွၼ်ႇသွၼ်လိၵ်ႈလၢႆးပၢႆးငိုၼ်း သၢဝ်မိူၼ်လိူၼ်သီသူၼ် ႁၼ်သၢဝ်ၼွင်မူၼ်ႈၸႂ်ၽွင် သၢဝ်ၼႃႈၶွင်ၼွင်ၶၢင် ဢူဝ်း သၢဝ်ႁၢင်ႈၼူၼ်းႁၢင်ႈဢွၼ်ႇ ပဵၼ်သၢဝ်ၼွင်ၵွၼ်ႇဝၢၼ်ႈႁွင်ႇဢိူၺ်း ႁူမ်ႈသၢဝ်ၼွင်လွင်ႈသင်ပေႉလီဢွင်ႇၸႂ် သၢဝ်ႁၢင်ႈလဝ်ႈႁၢင်ႈသုင် ပဵၼ်သၢဝ်သေၶုၼ်ၵုၼ်ႁႆးဢိူၺ်း တေၼူမ်ဢၢႆၶႆႈမၢဝ်ႇတႆးတီႈမိူင်းလႃး။ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈငိၼ်းထွမ်ႇႁဝ်းၶႃႈ တင်းသဵင်ႈ ၵူႈၵေႃႉၵူႈၵူၼ်းၶႃႈ။ ထူပ်းၵၼ်တီႈၼႂ်းတွၼ်ႈၵၢၼ်ႁူင်းပွႆႇသဵင် သဝထ ၵဵင်းမႂ်ႇ AM 1476 ၵီႇလူဝ်ႇႁႅတ်ႉၶႃႈ။ ႁူပ်ႉထူပ်းၸွမ်းၵၼ်ၵူႈဝၼ်းဝၼ်း ပေႃးထိုင်မႃးၶၢဝ်းယၢမ်း 10 မူင်းထိုင် 11 မူင်း ၵၢင်ၼႂ်ၵၢင်ၶမ်ႈ ဢွင်ႈတီႈ 49 သဵၼ်ႈတၢင်းပရၶျႃးသမ်ၽၼ်း ဢိူင်ႇၸၢင်ႉၵၢၼ်း ဝဵင်းၵဵင်းမႂ်ႇ 50100 မၢႆၾူၼ်းၵပ်းသိုပ်ႇ 053276007။ ၼႂ်းတွၼ်ႈၵၢၼ်ႁဝ်းၶႃႈ ၶၢဝ်းယၢမ်း 10 မူင်းထိုင် 11 မူင်း ၵၢင်ၼႂ်ၵၢင်ၶမ်ႈ ပိုၼ်ပွႆႇသဵင်တၢင်းရေႇတီႇယူဝ်ႇဢွမ်လူမ်း AM 1476 ၵီႇလူဝ်ႇႁႅတ်ႉ ပိုၼ်ပွႆႇသဵင်တၢင်းႁိူၼ်းသွမ်ႇ ၽဵတ်ႉ သဝထ ၵဵင်းမႂ်ႇ AM 1476 ၵီႇလူဝ်ႇႁႅတ်ႉ လႄႈ ပိုၼ်ပွႆႇသဵင်တၢင်းဢႅပ်ႉပလီႇၶေးသျိၼ်း တီႈ သဝထ ၵဵင်းမႂ်ႇ ရေႇတီႇယူဝ်ႇ ထႆးလႅၼ်း ၵဵင်းမႂ်ႇ ဢိၵ်ႇပႃးတင်း တိၵ်ႉတွၵ်ႉ ဢၼ်လၢႆႉယူႇၼႆႉ ႁၼ်ၽွမ်ႉၵၼ်လႄႈ လႆႈငိၼ်းသဵင်မိူၼ်ၵၼ်ၵႂႃႇၸွမ်းၵၼ်ၵမ်းလဵဝ်။ မၢင်ၵေႃႉထၢမ်ဝႃႈ ၸွင်ႇပီႈတိုၵ်ႉႁဵတ်းၵၢၼ်ယူႇတီႈႁူင်းပွႆႇသဵင်ၼၼ်ႉႁႃႉ။ ဢၼ်ၼႆႉပဵၼ်ၵၢၼ်တီႈႁူင်းပွႆႇသဵင်ယဝ်ႉၶႃႈ။ ၵွပ်ႈပိူဝ်ႈၼၼ်လႄႈ မိူဝ်ႈၼႆႉၵေႃႈ ႁူပ်ႉထူပ်းၸွမ်းၵၼ်သေ ထိုင်မႃးၼႂ်းဝၼ်းသုၵ်းထီႉ 22 လိူၼ်ထူၼ်ႈ 8 2025 ပီတႆး 2119 ပီၵေႃးၸႃႇ 1387 ၶု တေပဵၼ် လိူၼ် 9 လွင်ႈ 13 ၶမ်ႈ ၼႂ်းတီႈတၢင်းမိူင်းၸိုင်ႈထႆးတီႈၼႆႈ ၼႆၼၼ်ႉၶႃႈၼေႃႈ။ တၢင်းမိူင်းႁဝ်းၵေႃႈ တေပဵၼ်လိူၼ် 9 တေလႆႈႁွင်ႉဝႃႈ လိူၼ်ဝၼ်းသိၼ်ၼၼ်ႉၶႃႈၼေႃႈ ပီႈၼွင်ႉၶဝ်။ ၵွပ်ႈပိူဝ်ႈၼၼ် ဢၼ်ၼႆႉၵေႃႈ ဢဝ်မႃးၽၢၵ်ႇတွၼ်ႈ တူၺ်းထိုင် ပေႃႈမႄႈပီႈပီႈ ၼွင်ႉၼွင်ႉႁဝ်းၶဝ် ႁႂ်ႈလႆႈငိၼ်းထွမ်ႇၸွမ်းၵၼ် ၼႂ်းတွၼ်ႈၵၢၼ်ႁဝ်းၶႃႈ။ ယဝ်ႉၵေႃႈ ပွတ်းၵူႈဝၼ်းသုၵ်းၼၼ်ႉၼႆ တေပိုၼ်ပွႆႇသဵင်ၵႂႃႇ တီႈတၢင်း သဝထ လမ်းပၢင်း ၼႆၼၼ်ႉၶႃႈ ၸႅင်ႈတိူၼ်ၽႆးလမ်းပၢင်း ၼႆၶႃႈၼေႃႈ တီႈ AM 549 မႄႇၵႃႇႁႅတ်ႉ ၶၢဝ်းယၢမ်း 5 မူင်းပၢႆ 10 မိၼိတ်ႉ တေႃႇထိုင် 6 မူင်း ၼႆၼၼ်ႉၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ထွမ်ႇယူႇလၢႆတီႈလၢႆတၢင်းၸွမ်းၵၼ်ၼၼ်ႉၼႆၵေႃႈ ႁူမ်ၸူမ်းႁပ်ႉတွၼ်ႈ ယဝ်ႉၵေႃႈ မႃးထွမ်ႇၼႂ်းတွၼ်ႈၵၢၼ်ႁဝ်းၶႃႈ တီႈၼႆႈ ၵူႈၵေႃႉၵူႈၵူၼ်း တင်းမူတ်းတင်းသဵင်ႈ။ ဢွၼ်တၢင်းၼၼ်ႉ တေဢဝ်ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ ၾိင်ႈၾႃႉရႃႇသီႇ ၼႆၼၼ်ႉ ၶၢဝ်ႇငၢဝ်းၸိူဝ်းၼႆႉ ဢဝ်မႃးၽၢၵ်ႇၾၢင်ႉဝႆႉပၼ် ပေႃႈမႄႈပီႈပီႈ ၼွင်ႉၼွင်ႉႁဝ်းၶဝ်ၶႃႈ။ ၵွပ်ႈပိူဝ်ႈၼၼ်လႄႈ ယၢမ်းၽွင်းတေႃႈလဵဝ်ၼၼ်ႉ တီႈတၢင်း မိူဝ်ႈၵၢင်ၼႂ်ၸဝ်ႉ ဝၼ်းထီႉ 21 ၼႆႉ ၼႆၼၼ်ႉၶႃႈၼေႃႈ မိူဝ်ႈ 6 မူင်းပၢႆ 40 မိၼိတ်ႉၼၼ်ႉ ၼႆၼၼ်ႉၶႃႈ တီႈတၢင်းမႄႈသၢႆ ၸႄႈတွၼ်ႈၵဵင်းႁၢႆး ၼမ်ႉမႄႈသၢႆၶိုၼ်ႈ ၼႂ်းပိုၼ်ႉတီႈၵဵင်းႁၢႆးသေ ၼမ်ႉမႄႈသၢႆၵေႃႈ သုင်ၶိုၼ်ႈမႃး ႁဵတ်းႁႂ်ႈၽႂ် တီႈတၢင်းၶူဝ်ၸိူဝ်းၼၼ်ႉၼႃႇ တီႈၶႂ်ႈဝႃႈ ၼမ်ႉၶႂ်ႈဢိူဝ်ႇၶႂ်ႈၼွင်း ၶႂ်ႈထူမ်ႈယဝ်ႉ ၸိူင်ႉၼင်ႇၼႆၶႃႈၼေႃႈ ပေႃႈမႄႈပီႈပီႈ ၼွင်ႉၼွင်ႉႁဝ်းၶဝ်ၶႃႈ။ ၵွပ်ႈပိူဝ်ႈၼၼ်လႄႈ ဢိၵ်ႇပႃးတင်းၵူၼ်းဢၼ်ယူႇတၢင်းတႃႈၶီႈလဵၵ်းၸိူဝ်းၼၼ်ႉ ဢွင်ႈတီႈလၢႆလၢႆတီႈ ဢၼ်ယူႇၸမ်မႄႈၼမ်ႉၵေႃႈ လႆႈႁူပ်ႉထူပ်းၺႃးၽေးၼမ်ႉထူမ်ႈၼမ်ႉၼွင်း ၼမ်ႉဢိူဝ်ႇလူၼ်ႉမႃး ၼမ်ႉၶင်ဝႆႉ ၸိူင်ႉၼႆၶႃႈဢေႃႈ ပီႈၼွင်ႉႁဝ်းၶဝ်။ ၵွပ်ႈပိူဝ်ႈၼၼ် ပေႃႈမႄႈပီႈၼွင်ႉ ဢၼ်ယူႇၸမ်မႄႈၼမ်ႉ ၸိူဝ်းၼၼ်ႉၼႆၵေႃႈ ၶူၼ်ယၢႆႉၶူဝ်းၶွင်ၶိုၼ်ႈဝႆႉတီႈသုင်ၼႆၼၼ်ႉၶႃႈ။ ၵူဝ်ဝႃႈၼမ်ႉၼၼ်ႉတေလႆၶဝ်ႈမႃးၼႂ်းႁိူၼ်းၼႆၼၼ်ႉၶႃႈၼေႃႈ။ ၵွပ်ႈပိူဝ်ႈၼၼ် လူဝ်ႇလႆႈပႂ်ႉထွမ်ႇတူၺ်းၶၢဝ်ႇငၢဝ်း ယဝ်ႉၵေႃႈတူၺ်းၼႆၶႃႈ ၶၢဝ်ႇယူႇၶိုတ်းတၼ်းယူႇတႃႇသေႇ ၼင်ႇႁိုဝ်ပေႃးတေဢမ်ႇမီးလွင်ႈလူႉသုမ်း ယဝ်ႉၵေႃႈႁဝ်းၶႃႈတေလႆႈႁၢင်ႈႁႅၼ်းၶူဝ်းၶွင်ႁဝ်းၶႃႈ ဝႆႉတီႈလွတ်ႈၽေး ဢိၵ်ႇပႃးတင်းၽၢႆႇလုမ်းလႃး ႁႄႉၵင်ႈလွင်ႈၽေးပေႃးၽေႃးၶဝ် ၸဵမ်ၸိူဝ်းၼႆႉလႄႈ ပူႇၵႄႇပူႇၵၢင်ႉဝၢၼ်ႈၶဝ်ၼႆႉၵေႃႈ တေပိုၼ်ပွႆႇသဵင်မႃးတႃႇသေႇ ၵဵဝ်ႇၵပ်းလူၺ်ႈလွင်ႈ ၵဵဝ်ႇၵပ်းလူၺ်ႈလွင်ႈဝႃႈ တေႁႂ်ႈထွမ်ႇတူၺ်းၶၢဝ်ႇငၢဝ်းဝႃႈ ၼႂ်းပိုၼ်ႉတီႈႁဝ်းၶႃႈ ဢွင်ႈတီႈႁဝ်းၶႃႈယူႇၼၼ်ႉ ပဵၼ်ဝႆႉၸိူင်ႉႁိုဝ်ၽွင်ႈ ၸိူင်ႉၼင်ႇၼႆၶႃႈၼေႃႈ ပေႃႈမႄႈပီႈပီႈၼွင်ႉၼွင်ႉၶဝ်ၶႃႈ။ ဢၼ်ၼႆႉၵေႃႈ ဢဝ်မႃးၽၢၵ်ႇပၼ် ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ်ၼႆၶႃႈ။ ဢၼ်ပဵၼ်မိူဝ်ႈဝၼ်းထီႉ 21 မိူဝ်ႈဝႃး ယဝ်ႉၵေႃႈ မိူဝ်ႈၼႆႉၵေႃႈ လၢႆလၢႆတီႈၵေႃႈ ယင်းတိုၵ်ႉထူမ်ႈၵၼ်ယူႇၼႆၼၼ်ႉၶႃႈၼေႃႈ။ ယဝ်ႉၵေႃႈ မိူဝ်ႈဝႃးၼႆႉ ၾူၼ်လူမ်းလူင်တူၵ်းမႃး တီႈတၢင်းလွႆလၢၼ်းၼႆၶႃႈ တၢင်းမိူင်းၵဵင်းႁၢႆး ၸိူဝ်းၼႆႉၵေႃႈ တူၵ်းမိူၼ်ၵၼ် ၾူၼ်လူမ်းလူမ်း ႁဵတ်းႁႂ်ႈမီးလွင်ႈ လူမ်းႁၢဝ်ႈႁႅင်းၼၼ်ႉၼႆၶႃႈၼေႃႈ လွင်ႈတၢင်းၸိူဝ်းၼႆႉ ႁႅင်းတႄႉႁႅင်းဝႃႈ ၸိူင်ႉၼင်ႇၼႆၶႃႈ ဢေႃႈ ပီႈၼွင်ႉၶဝ်။ ယဝ်ႉ ပေႃးတေမႃးတူၺ်း မိူဝ်ႈၵၢင်ၼႂ် ယဝ်ႉၵေႃႈ ၼႂ်းဝၼ်းထီႉ တႄႇဢဝ်ဝၼ်းထီႉ 24 ထိုင်ဝၼ်းထီႉ 27 ၼႆႉ မိူဝ်ႈၼႆႉ ဝၼ်းထီႉ 22 ၶႃႈၼေႃႈ တႄႇဢဝ်ဝၼ်းထီႉ 24 ထိုင်ဝၼ်းထီႉ 27 လိူၼ် 8 ၼႆႉၼႆၵေႃႈ တေၸၢင်ႈႁဵတ်းႁႂ်ႈ လူမ်းၽတ်ႉပဝ်ႇမႃးတၢင်းပၢင်ႇလၢႆႇ မိူင်းၶႄႇ ပွတ်းၸၢၼ်းၼၼ်ႉသေ တေၸၢင်ႈႁဵတ်းႁႂ်ႈ မႃးတၢင်းမိူင်းဝႅတ်ႉၼၢမ်း တေၶဝ်ႈမႃး တၢင်းမိူင်းၸိုင်ႈထႆး ပွတ်းႁွင်ႇၸိုင်ႈထႆး လႄႈ ၽၢၵ်ႈဢီႇသၢၼ်ၼႆၼၼ်ႉၶႃႈ လၢႆလၢႆတီႈ လူဝ်ႇလႆႈႁွင်းႁပ်ႉမိုဝ်းဝႆႉ လွင်ႈၾူၼ်ၾူၼ်လူမ်းလူမ်း တေၸၢင်ႈတူၵ်းႁၢဝ်ႈႁႅင်း ယဝ်ႉၵေႃႈ မၢၵ်ႇႁဵပ်းတူၵ်း ၸဵမ်ၸိူဝ်းၼႆႉၶႃႈ။ ဢၼ်ၼႆႉၵေႃႈ ပီႈၼွင်ႉႁဝ်းၶဝ်ၵေႃႈ လူဝ်ႇလႆႈၾၢင်ႉဝႆႉ တေႃႇထိုင်ဝၼ်းထီႉ 27 လိူၼ်ထူၼ်ႈ 8 2025 ၼႆႉ ၼႆၼၼ်ႉၶႃႈ။ ဢေႃႈ ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ် ႁၢင်ႈႁႅၼ်းၵၼ်ဝႆႉ ၵူႈၵေႃႉၵူႈၵူၼ်းၶႃႈၼေႃႈ။ ယဝ်ႉၵေႃႈ တွၼ်ႈတႃႇတၢင်းမိူင်းတႆးၼၼ်ႉၼႆၸိုင် တွၼ်ႈတႃႇတၢင်းမိူင်းတႆးၼၼ်ႉၼႆၵေႃႈ လူဝ်ႇလႆႈၾၢင်ႉၵၼ်ဝႆႉမိူၼ်ၵၼ် ၼႆၼၼ်ႉၶႃႈ။ ပေႃႈမႄႈပီႈပီႈၼွင်ႉၼွင်ႉၶဝ် ၼင်ႇႁိုဝ်ပေႃးတေ ဢမ်ႇႁူပ်ႉထူပ်းၺႃး ၽေးၼမ်ႉထူမ်ႈၼမ်ႉၼွင်းၶႃႈၼေႃႈ ပီႈၼွင်ႉႁဝ်းၶဝ်ၶႃႈ။ ၵွပ်ႈပိူဝ်ႈၼၼ်လႄႈ ၵူႈတီႈၵူႈတၢင်းၵေႃႈ တိုၼ်းလူဝ်ႇလႆႈဝႆႉၾၢင်ႉၵၼ်ဝႆႉယူႇၼႆၶႃႈ။ ပေႃးတေမႃးတူၺ်း ငဝ်းလၢႆးၾိင်ႈၾႃႉရႃႇသီႇ တၢင်းမိူင်းတႆးႁဝ်းၶႃႈ ယၢမ်းၽွင်းတေႃႈလဵဝ်ၼၼ်ႉၼႆၸိုင် မၼ်းၵေႃႈတေမီးဝႆႉဝႃႈ မိူၼ်ၼင်ႇတၢင်းတူၼ်ႈတီးၼႆၶႃႈ တွၼ်ႈပီႈၼွင်ႉၶဝ် တေမီးလူမ်းၵတ်းလူမ်းယဵၼ်ၶႃႈၼေႃႈ မီးယူႇတီႈ 18 ၶႃႈၼေႃႈ လႆႈဝႃႈၵတ်းၶႃႈၼေႃႈ မၼ်း 18 ယဝ်ႉၵေႃႈ တေမီး ဝၢႆးဝၼ်းတေမီး 25 ၼႆၼၼ်ႉၶႃႈ ပေႃႈမႄႈပီႈပီႈၼွင်ႉၼွင်ႉၶဝ်ၶႃႈ။ လႃႈသဵဝ်ႈၵေႃႈ ၾူၼ်တူၵ်း၊ ၵဵင်းတုင် တေမီးၾူၼ်တူၵ်း ၽႃႉႁွင်ႉ ၽႃႉၽႃႇ ၽႃႉလင်ၶႃႈၼေႃႈ။ လိူဝ်သေၼၼ်ႉ လၢင်းၶိူဝ်း ၼမ်ႉၸၢင် မူႇၸေႊ တႃႈၶီႈလဵၵ်းၵေႃႈ တေမီးၾူၼ်ၾူၼ်လူမ်းလူမ်း မိူၼ်ၵၼ်။ ယဝ်ႉၵေႃႈ လူမ်းၵတ်းလူမ်းယဵၼ်ၵေႃႈ တေမီး။ ယဝ်ႉၵေႃႈ လူဝ်ႇလႆႈၾၢင်ႉၵၼ်ဝႆႉ လွင်ႈၶူဝ်းၶွင်ႁိူၼ်းယေး ဢုၵ်ႉၸႃႇပိၵ်ႉၸေး ဢၼ်ယူႇၸမ်ႁိူၼ်း ဢၼ်ယူႇၸမ်မႄႈၼမ်ႉ ၸိူဝ်းၼၼ်ႉၵေႃႈ လူဝ်ႇလႆႈၾၢင်ႉၵၼ်ဝႆႉၼႆၶႃႈ။ တေႃႇထိုင်ဝၼ်းလႂ်တႄႉ ဢဝ်ဝၼ်းထီႉ 24 ထိုင်ဝၼ်းထီႉ 27 လိူၼ်ထူၼ်ႈ 8 ၶႃႈ ပီႈၼွင်ႉၶဝ် ၾူၼ်ၾူၼ်လူမ်းလူမ်း တေၸၢင်ႈၽတ်ႉပဝ်ႇၶဝ်ႈမႃး ၵေႃႈတေၵႂႃႇတႃႈပႆတၢင်းတၢင်းလႂ်ၵေႃႈ လူဝ်ႇလႆႈၾၢင်ႉၵၼ်ဝႆႉၶႃႈၼေႃႈ။ ယဝ်ႉၵေႃႈ မိူဝ်ႈၼႆႉ ပေႃးပဵၼ်မိူင်းတႆးၵေႃႈ တေပဵၼ်ဝၼ်းသိၼ်ၼႆၼၼ်ႉၶႃႈ။ ၵူၺ်းၵႃႈ တၢင်းမိူင်းထႆးၵေႃႈ မိူဝ်ႈၽုၵ်ႈ တေပဵၼ်ဝၼ်းသိၼ်ၵႃႈၵၼ် 1 ဝၼ်း ၼႂ်းပီၼႆႉ ၸိူင်ႉၼင်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ထႅင်ႈၼိုင်ႈလွင်ႈ တီႈၶတ်းၸႂ်ဢဝ်မႃးၾၢၵ်ႇတွၼ်ႈၸူးထိုင် ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ် ႁႂ်ႈလႆႈငိၼ်းထွမ်ႇၸွမ်းၵၼ် ၼႂ်းတွၼ်ႈၵၢၼ်ႁဝ်းၶႃႈ တီႈၼႆႈၼႆၼၼ်ႉၶႃႈဢေႃႈ ပေႃႈမႄႈပီႈၼွင်ႉႁဝ်းၶဝ်။ ၵမ်းၼႆႉ မႃးထွမ်ႇတူၺ်းထႅင်ႈၼႆၼၼ်ႉၶႃႈ ယၢမ်းၽွင်းတေႃႈလဵဝ်ၼၼ်ႉၼႆၶႃႈၼေႃႈ ဢမ်ႇဝႃႈတေပဵၼ် ၸႃႉၸိူဝ်းဢၼ်ယိပ်းဝႆႉသိမ်းထူဝ်းရသပ်း မၢႆၾူၼ်းၼၼ်ႉၶႃႈ ငၢႆႈငၢႆႈ တၢင်းမိူင်းၸိုင်ႈထႆးၼၼ်ႉၼႆၸိုင် ထွမ်ႇတူၺ်းလီလီၶႃႈၼႃႈ ပီႈၼွင်ႉၶဝ်ၶႃႈ။ မၢင်ပွၵ်ႈမႃးၼႆ ပီႈၼွင်ႉၶဝ် ဢမ်ႇတၼ်းထွမ်ႇလီလီ ႁဝ်းယင်းတိုၵ်ႉၸႂ်ႉယူႇလႆႈ လႆႈယူႇလႃႇၼႆ ၸႂ်ႉလႆႈဢေႃႈ။ ၵွပ်ႈပိူဝ်ႈၼၼ် ပီႈၼွင်ႉၶဝ် ဢမ်ႇပေႃးၵႆႉထွမ်ႇငဝ်ႈထွမ်ႇပၢႆၶႃႈၼေႃႈ ထွမ်ႇပွတ်းၵူဝ်ပွတ်းၵၢင်ဢွၼ်ႇၵေႃႈ ၵမ်းၼႅတ်ႈလၢတ်ႈၼႅတ်ႈတႅမ်ႈႁႂ်ႈၼႆၶႃႈၶႃႈ ပေႃးဝႃႈထွမ်ႇတူၺ်းလီလီၶႃႈၼႆၶႃႈၼေႃႈ။ ၸႃႉၸိူဝ်းဢၼ်ယိပ်းဝႆႉ ၶိူဝ်းၶၢႆႇ ထရူး ယဝ်ႉၵေႃႈ AIS ၸဵမ်ၸိူဝ်းၼႆႉၶႃႈၼေႃႈ ပိူၼ်ႈႁၢင်ႈႁႅၼ်းၵၼ်ဝႆႉၼႆၼၼ်ႉၶႃႈ။ မိူၼ်ၼင်ႇ ထရူး လႆႈတႄႇယဝ်ႉၼၼ်ႉၶႃႈၼႃႇၼေႃႈ သိမ်း ထရူး ၼၼ်ႉၼႆၶႃႈ ပိူၼ်ႈတႄႇယဝ်ႉဝႃႈ ၸႃႉၸိူဝ်းဢၼ်ဝၢႆးသေ တေပိုတ်ႇသိမ်းထူဝ်းရသပ်းၼႆႉ ဝၼ်းထီႉ 18 လိူၼ်ထူၼ်ႈ 8 မႃးၼႆႉ တေႃႈလဵဝ်ဝၼ်းထီႉ 22 ၶႃႈၼေႃႈ တႄႇဢဝ်ဝၼ်းထီႉ 18 မႃးၼႆႉ ပိူၼ်ႈတေဢမ်ႇပၼ်ဝတ်းဝႂ် ဢၼ်ပဵၼ်ဝတ်း CI ဝတ်း ဢၼ်ပဵၼ်ဝတ်း CI ဝတ်း บุคคลไม่มีสถานะ สัญชาติไทย ဝႃႈၸဵမ်ၸိူဝ်းၼႆႉ မၼ်းတေမီးမႃးလၢႆလွင်ႈလၢႆဢၼ်ၶႃႈ။ ယိင်းမူဝ်ၶႃႈၼေႃႈ ႁဵတ်းၶလိပ်ႉဝႆႉပၼ်ယူႇၶႃႈၼေႃႈ။ ယဝ်ႉၵေႃႈ ၵွပ်ႈပိူဝ်ႈၼၼ်လႄႈ လွင်ႈတၢင်းၸိူဝ်းၼႆႉ ပေႃးဝႃႈယဝ်ႉၵေႃႈ ဝႂ်ၶၢမ်ႈၽၢၼ်ႇလၢၼ်ႇၸူဝ်ႈၶၢဝ်း ၸဵမ်ၸိူဝ်းၼႆႉၵေႃႈ ပိူၼ်ႈတေဢမ်ႇလူင်းထပဵၼ်း ဢမ်ႇလူင်းၸိုဝ်ႈသဵၼ်ႈသၢႆမၢႆပၼ်ၸိုဝ်ႈသိမ်းၼၼ်ႉ ဝႃႈပဵၼ်သိမ်းၽႂ်ၸိူင်ႉႁိုဝ်ၼႆၶႃႈ။ ၼင်ႇႁိုဝ်ပိူၼ်ႈပေႃးတေႁႄႉၵင်ႈလွၵ်းလၢႆးၵူၼ်းယွၵ်ႇလႅၼ် ယဝ်ႉၵေႃႈမႃးပိုတ်ႇသိမ်း ယဝ်ႉႁေ ယွၵ်ႇလႅၼ်ၵိၼ်ၵၼ် ၸိူင်ႉၼင်ႇၼႆၶႃႈဢေႃႈ။ ၵွပ်ႈပိူဝ်ႈၼၼ် ၵူၺ်းၵႃႈ ပေႃးပီႈၼွင်ႉၶဝ်ထၢမ်ဝႃႈ ႁဝ်းၵေႃႈၸႂ်ႉမႃး ယင်းဢမ်ႇပဵၼ်သင်လႃႇၼႆ ၸႃႉၸိူဝ်းဢၼ်တေပိုတ်ႇဝၼ်းထီႉ 18 ၼႆႉမႃးၵူၺ်း ပိူၼ်ႈတေထတ်းထွင်တူၺ်းလီလီ လူဝ်ႇလႆႈမီးဝတ်းဝႂ်ၽၢတ်ႉသပွတ်ႉတဵမ်ထူၼ်ႈၼႆၶႃႈ။ လူဝ်ႇမီးၽၢတ်ႉသပွတ်ႉတဵမ်ထူၼ်ႈၶႃႈၼေႃႈ။ ဢၼ်ၽၢတ်ႉသပွတ်ႉလီလီ ယဝ်ႉၵေႃႈ လူဝ်ႇမီးဝတ်းမၢႆၽၢင်မိူင်းထႆး ၸဵမ်ၸိူင်ႉၼင်ႇၼႆၶႃႈ။ ဝတ်းၽၢတ်ႉသပွတ်ႉဢၼ်မီးၼၼ်ႉၼႆၵေႃႈ တေပဵၼ်ၽၢတ်ႉသပွတ်ႉဢၼ်ပဵၼ်ၸိုင်ႈမိူင်းၽႂ်ၸိုင်ႈမိူင်းမၼ်းမႃး ယဝ်ႉၵေႃႈ မၼ်းၼႄတူဝ်ၸဝ်ႈၵဝ်ႇလႆႈလီၼၼ်ႉၶႃႈၼေႃႈ ဝႃႈပဵၼ်ၽႂ်လုၵ်ႉတီႈလႂ်မႃး ၸိူင်ႉၼင်ႇၼႆၶႃႈ။ ပေႃးဝႃႈပဵၼ်ၸူဝ်ႈၵႅပ်ႉၸူဝ်ႈၵမ်းၸူဝ်ႈၶၢဝ်းၼႆ ပိူၼ်ႈတေဢမ်ႇႁဵတ်းပၼ်။ ၵွပ်ႈပိူဝ်ႈၼၼ် ပီႈၼွင်ႉႁဝ်းၶဝ် လူဝ်ႇလႆႈထွမ်ႇတူၺ်းလီလီ ၸႃႉၸိူဝ်းဢၼ်ယိပ်းဝႆႉၼၼ်ႉၵေႃႈ ဢမ်ႇပဵၼ်သင်ၼႆၼၼ်ႉၶႃႈ ၵေႃႈယင်းၸႂ်ႉလႆႈၵႂႃႇယူႇ။ ပိူၼ်ႈၵေႃႈတိုၵ်ႉတေပိၼ်ႇပၢႆႇလႅၵ်ႈလၢႆႈ ၼင်ႇႁိုဝ်ပေႃးတေဢမ်ႇမီးလွင်ႈယွၵ်ႇလႅၼ်လႄႈ ပိုတ်ႇသိမ်းဝႆႉပၼ် ႁႂ်ႈဢဝ်ၵႂႃႇပၼ်ၵူၼ်းဢၼ်ပဵၼ်ၵူၼ်းပၼ်းၶျီးမႃးႁႃႉ ၵူၼ်းဢၼ်ပိုတ်ႇမၢႆယေးငိုၼ်းဝႆႉႁေ ပႂ်ႉၵပ်းသိုပ်ႇယွၵ်ႇလႅၼ်ၵိၼ်ၵၼ် ႁဵတ်းၸိူင်ႉၼၼ်ၶႃႈဢေႃႈ ပီႈၼွင်ႉၶဝ် ၸိူင်ႉၼင်ႇၼႆ ပိူၼ်ႈၵေႃႈတေထတ်းထွင်ၵႃႈၼႆႉၼႆၼၼ်ႉၶႃႈ ၵဵဝ်ႇၵပ်းလွင်ႈသိမ်းထူဝ်းရသပ်းမိူင်းၸိုင်ႈထႆးၶႃႈၼေႃႈ။ ၵမ်းၼႆႉထႅင်ႈဢၼ်ၼိုင်ႈၶႃႈ ပီႈၼွင်ႉၶဝ် ၵဵဝ်ႇၵပ်းလွင်ႈပပ်ႉယေးငိုၼ်း ယဝ်ႉၵေႃႈပိုတ်ႇ မူဝ်ႇပၢႆႇပႅင်ႇၵိင်ႇ ပိုတ်ႇထၼႃႇၶၢၼ်း ၽၢၼ်ႇဢႅပ်ႉမူဝ်ႇပၢႆႇ ၽၢၼ်ႇမိုဝ်းထိုဝ် ဢၼ်ႁဝ်းၶႃႈၵႂႃႇပိုတ်ႇမၢႆယေးငိုၼ်းယဝ်ႉ မၢင်ပွၵ်ႈမႃး တေႃႈလဵဝ် ဢၼ်ပိူၼ်ႈၵႆႉပိၵ်ႉၵႂႃႇၼၼ်ႉ မၢႆယေးငိုၼ်းႁဝ်း ႁေ တင်းမၢႆၾူၼ်းႁဝ်း ယဝ်ႉၵေႃႈၸိုဝ်ႈႁဝ်း မၢႆယေးငိုၼ်းတင်းမၢႆၾူၼ်းႁဝ်း မၢင်ပွၵ်ႈမႃး ၸိုဝ်ႈဢမ်ႇမိူၼ်ၵၼ်ၼႃႇ မၢႆၾူၼ်းဢၼ်တီႈႁဝ်းၶႃႈပိုတ်ႇၼၼ်ႉ မၼ်းဢမ်ႇမိူၼ်ၵၼ်လႄႈ ပိူၼ်ႈၵေႃႈပိၵ်ႉဝႆႉ ၸိူင်ႉၼႆၶႃႈ ပီႈၼွင်ႉႁဝ်းၶဝ်ၶႃႈ။ ပိူၼ်ႈၵေႃႈတေပိၵ်ႉဝႆႉ ပိူၼ်ႈၵေႃႈတေႁႂ်ႈၵႂႃႇၼႄဝႃႈ ငဝ်းႁၵ်ႉသၢၵ်ႈသေႇဝႃႈ ပဵၼ်ႁဝ်းၸႂ်ႉတႄႉ ၸိူင်ႉၼၼ်ၸိူင်ႉၼႆၼႆၵေႃႈ ၵႂႃႇၵႄႈလိတ်ႈၵႂႃႇ ၸိူင်ႉၼႆ ၼွင်ႉၸႂ်ၶႃႈ။ ၼင်ႇႁိုဝ်ပေႃးတေႁႄႉၵင်ႈလွင်ႈတၢင်းၵူၼ်းယွၵ်ႇလႅၼ် ယဝ်ႉၵေႃႈပိုတ်ႇပၼ်းၶျီးမႃး ၵၢၼ်လွႆႈငိုၼ်း ဢူၼ်းငိုၼ်း ၸိူင်ႉၼင်ႇၼႆၶႃႈ။ ၵမ်းၼႆႉ ၽၢႆႇတၢင်းယေးငိုၼ်းၸိုင်ႈထႆး แบงก์ชาติ ၶဝ်ၼၼ်ႉ ပိူၼ်ႈၵေႃႈလႆႈၸႂ်ၵၼ်သေ တူၵ်းလူင်းဝႆႉဝႃႈ တေဢဝ် ၼႂ်းလိူၼ်ၼႆႉၵႂႃႇ ပိူၼ်ႈတေ ၵေႃႈၸႃႉၸိူဝ်းဢၼ်ပဵၼ်ၵူၼ်းတီႈၵႂႃႇပိုတ်ႇမၢႆယေးငိုၼ်းၼႆႉ ပိုတ်ႇ mobile banking မိုဝ်းထိုဝ် ၽၢၼ်ႇဢႅပ်ႉမိုဝ်းထိုဝ်ၼၼ်ႉ ပိူၼ်ႈတေ ၽၢႆႇထၼႃးၶၢၼ်းလၢႆလၢႆတီႈၵူႈတီႈ ပိူၼ်ႈၵေႃႈ တၢင်းမိူင်းၸိုင်ႈထႆး ပိူၼ်ႈၵေႃႈတေလၢတ်ႈဝႆႉဝႃႈ တေပၼ်ပိုတ်ႇယူႇ လၵ်းထၢၼ်ၵေႃႈ ႁႂ်ႈတဵမ်ထူၼ်ႈ ၸွမ်းၼင်ႇပိူၼ်ႈမီးသေ တေလႆႈပၼ်ထွၼ်ငိုၼ်း ယဝ်ႉၵေႃႈ ပၼ်လွႆးငိုၼ်း ဢူၼ်းငိုၼ်း ယဝ်ႉၵေႃႈ သိုဝ်ႉၶူဝ်းၶွင်ဢွၼ်ႇလၢႆး ၽၢၼ်ႇ โมบายแบงกิ้ง ၼၼ်ႉ ဢမ်ႇပၼ်ပူၼ်ႉ 50,000 ဝၢတ်ႇ တေႃႇ 1 ဝၼ်း တေႃႇ 1 ၵေႃႉၶႃႈ ပီႈၼွင်ႉႁဝ်းၶဝ် ပွင်ႇၸႂ်ၶႃႈၼေႃႈ။ ၸႃႉၸိူဝ်းဢၼ်ပဵၼ်ၵႂႃႇလူင်းသဵၼ်ႈသၢႆမၢႆ ႁဵတ်းပိုတ်ႇပၼ်းၶျီးဝႆႉ တႄႇဢဝ်ဝၼ်းထီႉ 19 မႃးၼႆႉ ၼႆၶႃႈၼေႃႈ ပီႈၼွင်ႉၶဝ်ၶႃႈ။ ပိူၼ်ႈၵေႃႈတေဢမ်ႇပၼ်ၸႂ်ႉလွႆးငိုၼ်း ဢူၼ်းငိုၼ်း လႄႈ သိုဝ်ႉၶူဝ်းၶွင်ဢွၼ်ႇလၢႆး 1 ဝၼ်းၼႆႉ ပူၼ်ႉလိူဝ်သေ 50,000 ဝၢတ်ႇငိုၼ်းထႆး။ မၼ်းၵေႃႈတေပဵၼ် ၵမ်းၼႆႉ မၢင်ၵေႃႉဝႃႈ ႁဝ်းၵႃႉႁဝ်းၶၢႆ ႁဵတ်းသင်လႄႈ ႁဝ်းလူဝ်ႇလႆႈဢူၼ်းလွႆးငိုၼ်းၼမ်ႁဵတ်းၼၼ်ႉ ၼႆၵေႃႈ ပေႃးဝႃႈ ပိုတ်ႇဝႆႉပၼ်းၶျီးပဵၼ်လုၵ်ႈၶႃႉၵဝ်ႇယဝ်ႉၼႆၵေႃႈ ႁဝ်းဝႃႈ ပဵၼ်ၵူၼ်းဢၼ်ပိုတ်ႇမီးဝႆႉယေးငိုၼ်းလႆႈ ယၢမ်ႈႁဵတ်းမႃးမိူၼ်ၵဝ်ႇၼၼ်ႉၵေႃႈ ယင်းတိုၵ်ႉၸႂ်ႉလႆႈပၵ်းၵဝ်ႇမိူၼ်ၵဝ်ႇၵူၺ်း၊ ယင်းတိုၵ်ႉၸႂ်ႉလႆႈပၵ်းၵဝ်ႇမိူၼ်ၵဝ်ႇၵူၺ်း။ ၵမ်းၼႆႉ ပိူၼ်ႈၵေႃႈ ၽၢႆႇတၢင်းယေးငိုၼ်း ပိူၼ်ႈၵေႃႈ တိုၼ်းတေထတ်းထွင်တူၺ်းယူႇယဝ်ႉဝႃႈ ငိုၼ်းႁဝ်းလွႆးၵႂႃႇတီႈၽႂ် ဢူၼ်းၵႂႃႇတီႈၽႂ် ၽႂ်ဢဝ်မႃးငိုၼ်းၶဝ်ႈ ဢၼ်ၼႆႉ ပိူၼ်ႈတိုၼ်းမီးငဝ်းႁၢၵ်ႈသၢၵ်ႈသေႇမၼ်းဝႆႉယူႇၵမ်းလဵဝ်ဝႃႈ ၼႂ်း 1 ဝၼ်း 1 ဝၼ်း ႁဝ်းၵေႃႈမီးလၢႆးငိုၼ်းၶဝ်ႈငိုၼ်းဢွၵ်ႇၵႃႈႁိုဝ် ၸိူင်ႉၼႆၶႃႈ ပီႈၼွင်ႉႁဝ်းၶဝ်။ ၵွပ်ႈပိူဝ်ႈၼၼ် ပိူၼ်ႈၵေႃႈတေၸႅၵ်ႇၽႄဝႆႉယူႇသၢမ်ၸုမ်းၶႃႈ။ သၢမ်ၸုမ်း ပေႃးဝႃႈပိုတ်ႇယေးငိုၼ်းၼႃႇ ပိူၼ်ႈၵေႃႈတေမီးၸုမ်း SML။ S ၼၼ်ႉၼႆၶႃႈ S ၼၼ်ႉပဵၼ်ၸုမ်းၸႃႉၸိူဝ်းဢၼ် တေလႆႈၸႂ်ႉငိုၼ်းလႄႈ ဢူၼ်းငိုၼ်းလွႆးငိုၼ်း ဢမ်ႇပၼ်ပူၼ်ႉ 50,000 ဝၢတ်ႇ တေႃႇ 1 ဝၼ်း။ ၵမ်ႈၼမ်ၵေႃႈ ပိူၼ်ႈတေမႆႈၸႂ်လုၵ်ႈဢွၼ်ႇ ဢသၢၵ်ႈတႅမ်ႇလိူဝ်သေ 15 ယဝ်ႉၵေႃႈ ၵူၼ်းထဝ်ႈဢသၢၵ်ႈ 65 ၶိုၼ်ႈၼိူဝ် ၵွပ်ႈပိူဝ်ႈဝႃႈ တေၵႆႉၵႆႉမီးၵူၼ်းမႃးယွၵ်ႇလႅၼ် ယဝ်ႉၵေႃႈ ပေႃးပိူၼ်ႈဝႃႈ ဢူၼ်းငိုၼ်းမႃးပၼ်ႁဝ်း လွႆးငိုၼ်းမႃးပၼ်ႁဝ်းၶႃႈၼႆၼႆၵေႃႈ ဢူၼ်းငိုၼ်းၵႂႃႇပၼ်။ ပေႃးဝႃႈၼိုင်ႈၼမ်ၵႃႈႁိုဝ်ၼႆ ၵူၼ်းဢၼ်ယွၵ်ႇလႅၼ်ၵေႃႈ တေလႆႈၼမ်ၼႆ ပိူၼ်ႈႁဵတ်းၵၢင်ႈဝႆႉ ၼင်ႇႁိုဝ်ႁဝ်းပေႃးတေဢမ်ႇသုမ်းငိုၼ်းႁဝ်းၶႃႈၼမ်ၼၼ်ႉ ၸိူင်ႉၼႆၶႃႈဢေႃႈ။ ယဝ်ႉၵေႃႈ ၸုမ်းထီႉသွင် ပဵၼ်ၸုမ်း M ၶႃႈ။ M ၼႆႉၼႆၵေႃႈ မီးလွင်ႈၵၢၼ်လွႆးငိုၼ်း ဢူၼ်းငိုၼ်းၵႂႃႇၼႂ်း 1 ဝၼ်း ဢမ်ႇပူၼ်ႉလိူဝ်သေ 200,000 ဝၢတ်ႇၼႆၶႃႈ။ ယဝ်ႉၵေႃႈ ၸုမ်း L ၼၼ်ႉ ၵမ်ႈၼမ်ၵေႃႈ တေပဵၼ်ပေႃႈၵႃႉမႄႈၶၢႆ ၵူၼ်းၵႃႉၵူၼ်းၶၢႆၶဝ် ဢမ်ႇၼၼ်ၵေႃႈ ၵူၼ်းႁဵတ်းၵၢၼ်ပၢႆးမၢၵ်ႈမီးၶဝ် ၸဵမ်ၸိူဝ်းၼႆႉၵေႃႈ မၼ်းၵေႃႈတေပဵၼ်ၵူၼ်းဢၼ် ဢူၼ်းငိုၼ်းလွႆးငိုၼ်း ၽၢၼ်ႇ โมบายแบงกิ้ง ၼမ်လိူဝ်သေ 200,000 ဝၢတ်ႇ တေႃႇ 1 ဝၼ်းၶႃႈ။ ၵွပ်ႈပိူဝ်ႈၼၼ် လွင်ႈတၢင်းၸိူဝ်းၼႆႉ ပေႃးပဵၼ်ၵူၼ်းဢၼ်ၵႂႃႇပိုတ်ႇပပ်ႉယေးငိုၼ်းဢၼ်မႂ်ႇၼၼ်ႉၼႆ ပိူၼ်ႈၵေႃႈတေထတ်းထွင်တူၺ်းၵွၼ်ႇ။ သင်ၸိူဝ်ႉဝႃႈ ႁဝ်းၶႃႈမီးလွင်ႈလမ်ႇလွင်ႈ မိူၼ်ၸိူင်ႉၼင်ႇဝႃႈ ႁဝ်းလူဝ်ႇၵႂႃႇသိုဝ်ႉလူတ်ႉ ႁဝ်းၵႂႃႇဒၢဝ်းလူတ်ႉ 50,000 60,000 70,000 100,000 ၸိူင်ႉၼႆၸိုင် ႁဝ်းတေလႆႈၵပ်းသိုပ်ႇၵႂႃႇတီႈထၼႃးၶၢၼ်းဢၼ်ၼၼ်ႉသေ လၢတ်ႈၼႄၶဝ်ဝႃႈ ႁဝ်းတေၸၢႆႇငိုၼ်းၽၢၼ်ႇ ၵႃႈမတ်ႉၸမ် ၵႃႈပၼ် ၵႃႈၸလၢမ်ႇလွင်ႈလူတ်ႉၵႃးႁဝ်းၸိူင်ႉၼၼ် ၵႃႈဒၢဝ်းလူတ်ႉၵႃးႁဝ်းၶႃႈၸိူင်ႉၼၼ်ၼႆၶႃႈ။ ၵွပ်ႈပိူဝ်ႈၼၼ် ပိူၼ်ႈၵေႃႈတေပိုတ်ႇပၼ်ႁဝ်းၶႃႈ ၸႂ်ႉၸူဝ်ႈၶၢဝ်း လႄႈ ၶၢဝ်းယၢမ်းၸူဝ်ႈမူင်းမၼ်း ပိူၼ်ႈတေမၵ်း တမ်းမၵ်းဝႆႉပၼ်ႁဝ်းၵမ်းလဵဝ်။ မိူၼ်ၼင်ႇဝႃႈ ၼႂ်းၶၢဝ်းယၢမ်း 1 မူင်းတေႃႇထိုင် 2 မူင်းၼႆႉ သူတေလႆႈႁဵတ်းၵႃႈၼႆႉ ပေႃးပူၼ်ႉႁဵတ်းၼၼ်ႉ သူတေဢမ်ႇလႆႈ ပိူၼ်ႈၵေႃႈတေပိၵ်ႉဝႆႉပၼ်ၸိူင်ႉၼႆၶႃႈ။ ပိူၼ်ႈၵေႃႈႁဵတ်းတွၼ်ႈတႃႇတီႈ ၵူဝ်ဝႃႈႁဝ်းၶႃႈ ၺႃးပိူၼ်ႈယွၵ်ႇလႅၼ် ယဝ်ႉၵေႃႈ ၸႂ်ႉလွႆးငိုၼ်းၵႂႃႇၵမ်ႈၼမ်ၼမ်သေ တေသုမ်းငိုၼ်းသုမ်းတွင်း ၸိူင်ႉၼင်ႇၼၼ်ၶႃႈဢေႃႈ။ ၵွပ်ႈၼၼ် ၸႃႉၸိူဝ်းဢၼ်ပဵၼ်လုၵ်ႈၶႃႉမႂ်ႇ ဢၼ်ပဵၼ်ယေးငိုၼ်းၼၼ်ႉ တေၸႂ်ႉၵမ်းလဵဝ် ၼႂ်းလိူၼ်ၼႆႉၶႃႈ။ ၸႃႉၸိူဝ်းဢၼ်ပဵၼ်ၵူၼ်းၵဝ်ႇ ၸႃႉၸိူဝ်းဢၼ်ႁဵတ်းဝႆႉဢၼ်ၵူၼ်းၵဝ်ႇၼၼ်ႉ ပိူၼ်ႈတေႁႂ်ႈႁဵတ်းႁႂ်ႈယဝ်ႉတူဝ်ႈ လႄႈ ထတ်းထွင်ႁႂ်ႈယဝ်ႉတူဝ်ႈ ၼႂ်းသိၼ်ႈပီၼႆႉ ပွင်ႇၸႂ်ၶႃႈၼေႃႈ။ ဢၼ်ၼႆႉ မေႃၶဝ်ၼူၼ်းလၢတ်ႈၼႆႉ ၵွပ်ႈပိူဝ်ႈၼၼ်လႄႈ ၸႃႉၸိူဝ်းဢၼ်ယၢမ်ႈႁဵတ်းၵၢၼ် ပၵ်းၵဝ်ႇပိူင်ၵဝ်ႇၼၼ်ႉၵေႃႈ ႁဵတ်းလႆႈမိူၼ်ပၵတိ ယူဝ်းယူဝ်း မိူၼ်ၵဝ်ႇ ဢမ်ႇတၢပ်ႈလူဝ်ႇမႆႈၸႂ်ဢီႈသင်။ ၵူၺ်းၵႃႈ လွင်ႈတၢင်းဢၼ်ၼႆႉ ၶတ်းၸႂ်ဢဝ်မႃးၽၢၵ်ႇပၼ်ပီႈၼွင်ႉၶဝ်ဝႃႈ ႁဵတ်းသင်ၵေႃႈယဝ်ႉ တေလႆႈမီးငဝ်းႁၢၵ်ႈသၢၵ်ႈသေႇ ယဝ်ႉၵေႃႈ ၵၢၼ်ႁပ်ႉငိုၼ်းဢူၼ်းဢွၼ်ႊလၢႆႊဝႃႈ ၵၢၼ်ႁပ်ႉငိုၼ်းဢူၼ်းၼၼ်ႉဢူၼ်းၼႆႉၼႆၸိုင် မၢင်ပွၵ်ႈမႃး လုၵ်ႉတီႈပိူၼ်ႈဢူၼ်းမႃး ၵေႃႉၼၼ်ႉသမ်ႉပဵၼ်ပၼ်းၶျီးမႃး ဢမ်ႇၼၼ် ၵေႃႉၼၼ်ႉပဵၼ်ၵူၼ်းဢၼ်ၵႃႉၶၢႆၽိတ်းပၵ်းပိူင်မၢႆမီႈၼႆၸိုင် ႁဝ်းၵေႃႈတေၺႃး ၶဝ်ၵေႃႈတေၺႃးၶႃႈ။ ငိုၼ်းၵေႃႈတေပိၵ်ႉဢိုတ်းဝႆႉ ႁဝ်းၵေႃႈတေလႆႈၵႂႃႇၼႄငဝ်းႁၢၵ်ႈသၢၵ်ႈသေႇမၼ်း ယဝ်ႉၵေႃႈႁဵတ်းၸွမ်းၼင်ႇၶၵ်ႉတွၼ်ႈပိူၼ်ႈတမ်းဝၢင်းဝႆႉၼၼ်ႉ ၸိူင်ႉၼၼ်ၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ လွင်ႈတၢင်းဢၼ်ၼႆႉၵေႃႈ ပီႈၼွင်ႉၶဝ်လူဝ်ႇလႆႈဝႆႉၾၢင်ႉၵၼ်တႄႉတႄႉၼႆၼၼ်ႉၶႃႈ။ တေလႆႈမီးလၵ်းထၢၼ်ငဝ်းႁၢၵ်ႈသၢၵ်ႈသေႇ ဢီႈသင်သေဢမ်ႇဝႃႈ ပိူၼ်ႈတေတူၺ်းငဝ်းႁၢၵ်ႈသၢၵ်ႈသေႇမၼ်းၵူၺ်း ယႃႇပေလၢတ်ႈလူၺ်ႈလွင်ႈတၢင်းသူပ်းၵူၺ်းၼၼ်ႉၶႃႈၼေႃႈ။ မၢင်ပွၵ်ႈမႃးဝႃႈ ႁဵတ်းသင်သူပႆႇမီးငိုၼ်းၼမ် ႁဝ်းၵေႃႈႁဵတ်းၼၼ် ပိူၼ်ႈဢမ်ႇႁၼ်။ ၵွပ်ႈပိူဝ်ႈၼၼ်လႄႈ ဢဝ်ငဝ်းႁၢၵ်ႈသၢၵ်ႈသေႇမၼ်းၼႄပိူၼ်ႈ ယဝ်ႉၵေႃႈ ပေႃးတေၵႂႃႇသိုဝ်ႉၶူဝ်းၶွင်ဢီႈသင်သေဢမ်ႇဝႃႈ လူဝ်ႇလႆႈႁၢင်ႈႁႅၼ်းဝႆႉ လူဝ်ႇလႆႈ လူဝ်ႇလႆႈမီးငဝ်ႈႁၢၵ်ႈသၢၵ်ႈသေႇမၼ်း မီးလိၵ်ႈ ၽိုၼ်လိၵ်ႈၽိုၼ်လၢႆး ၵႃႈၸႂ်ႉၸၢႆႇႁဝ်းၶႃႈ ၸိူင်ႉၼင်ႇၼၼ်ၶႃႈ ပေႃႈမႄႈပီႈၼွင်ႉႁဝ်းၶဝ်။ ဢၼ်ၼႆႉၵေႃႈ ပဵၼ်လွၵ်းလၢႆးထႅင်ႈ ဢမ်ႇဝႃႈတေပဵၼ်သိမ်းထူဝ်းရသပ်း ဢမ်ႇဝႃႈတေပဵၼ်လွင်ႈငိုၼ်းဢူၼ်း ၽၢၼ်ႇ မူဝ်ႇပၢႆႇပႅင်ႇၵိင်ႇ ၼႂ်းဢႅပ်ႉပလီႇၶေးသျိၼ်း ၼႂ်းမိုဝ်းထိုဝ် ၸိူင်ႉၼင်ႇၼႆၶႃႈၼေႃႈ။ ၵမ်းတေမီးထႅင်ႈလၢႆလွင်ႈလႄႈ ဢၼ်မႃးတေႃႇတႆႇၶႆႈၼႄပၼ်ပီႈၼွင်ႉႁဝ်းၶဝ် ၵဵဝ်ႇၵပ်းလွင်ႈ ၵၢၼ်ၸၢႆႇၽႃးသီ ၵၢၼ်ၸၢႆႇၵႃႈၶွၼ်ႇ ၵၢၼ်ယိုၼ်ႈၵႃႈၶွၼ်ႇ ၸၢႆႇၶွၼ်ႇ ၸဵမ်ၸိူဝ်းၼႆႉၶႃႈၼေႃႈ။ ၵမ်းတေဢဝ်မႃးတေႃႇတႆႇၶႆႈၼႄပၼ်ပီႈၼွင်ႉႁဝ်းၶဝ်ၶႃႈၼႃႈ။ တေႃႈလဵဝ် ဢွၼ်ၵၼ်လိုဝ်ႈႁိူဝ်ႉလိုဝ်ႈၸႂ် ထွမ်ႇတူၺ်း ၽဵင်းၵႂၢမ်းဢၼ်ႁူဝ်ထုၵ်ႇၸႂ် ဢၼ်ၼႆႉတေပဵၼ်ၽဵင်းၵႂၢမ်း ဢၼ်လႆႈၸိုဝ်ႈဝႃႈ ၶႂၼ်ႁၵ်ႉ ၼႆၶႃႈ။ သႅၼ်ပႅင်း တႅမ်ႈလႄႈႁွင်ႉဝႆႉ သိုပ်ႇငိၼ်းထွမ်ႇၸွမ်းၵၼ်ၶႃႈ။ ၶႂၼ်ႁၵ်ႉၶႃႈ ၼိုင်ႈၽဵင်းၵႂၢမ်း သႅၼ်ပႅင်း ႁွင်ႉဝႆႉၶႃႈ။ ၼႆႉၵေႃႈပဵၼ်ၼိုင်ႈၽဵင်းၵႂၢမ်း ႁႂ်ႈမေႃလုမ်းလႃးတူဝ်ၸဝ်ႈၵဝ်ႇ ႁႂ်ႈမေႃတူၺ်းထိုင် ၵူႈသမ်ႇသႅၼ်းပိူင် ဢၼ်တီႈႁဝ်းၶႃႈ ၸမ်ၸမ်ႁဝ်းၶႃႈ လႄႈ ယႃႇပေၵႂႃႇတူၺ်းၵႆၵႆ တူၺ်းတီႈတူဝ်ၸဝ်ႈၵဝ်ႇ ဝႃႈၸိူင်ႉၼႆၶႃႈ။ ၼႆႉၵေႃႈပဵၼ်ၼိုင်ႈၽဵင်းၵႂၢမ်းတီႈ လီထွမ်ႇႁူဝ်ၼိုင်ႈ ယဝ်ႉၵေႃႈ တင်းတႅမ်ႈတင်းႁွင်ႉၼႆၶႃႈၼေႃႈ။ ပဵၼ် ဢမ်ႇဝႃႈတေပဵၼ်သလေး ဢမ်ႇဝႃႈတေပဵၼ်လွင်ႈပၢၼ်ၵဝ်ႇ ဢမ်ႇဝႃႈတေပဵၼ်လွင်ႈႁေႃး ဢီႈသင်ၸိူဝ်းၼႆႉၶႃႈ ၵတ်ႉၶႅၼ်ႇၶႃႈၼေႃႈ။ ၼွင်ႉၶႂၼ် ၼွင်ႉသႅၼ်ပႅင်းၼႆႉၵေႃႈ လီႁၵ်ႉတႄႉတႄႉ ၼႆႉၵေႃႈ လီယုၵ်ႉယွင်ႈၼမ်ႉၸႂ်လႄႈ ၼမ်ႉၵတ်ႉတၢင်းၶႅၼ်ႇတႄႉတႄႉမိူၼ်ၵၼ် ၼႆၼၼ်ႉၶႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶႃႈ ပီႈၼွင်ႉႁဝ်းၶဝ် မိူဝ်ႈၵႆႈလႆႈလၢတ်ႈၵႂႃႇ လွင်ႈၾိင်ႈၾႃႉရႃႇသီႇ လွင်ႈၾူၼ်ၾူၼ်လူမ်းလူမ်း တေၸၢင်ႈမႃး ဝၼ်းထီႉ 24 ထိုင် 27 လိူၼ် 7 လိူၼ် 8 ၼႆႉ လိူၼ် 8 ၼႆႉၼႆၶႃႈၼေႃႈ။ ယဝ်ႉၵေႃႈ တေမီးထႅင်ႈ ၵဵဝ်ႇၵပ်းလူၺ်ႈလွင်ႈဝႃႈ လွင်ႈသိမ်းၼႆၶႃႈ သိမ်းထူဝ်းရသပ်းမိုဝ်းထိုဝ် ၸိူဝ်းၼႆႉၶႃႈၼေႃႈ တၢင်းမိူင်းၸိုင်ႈထႆးၼႆၶႃႈ။ ယဝ်ႉၵေႃႈ တေမီးထႅင်ႈ ၵဵဝ်ႇၵပ်းလူၺ်ႈလွင်ႈဝႃႈ လွင်ႈငိုၼ်းၼႆၶႃႈ ၵၢၼ်လွႆးငိုၼ်း ဢူၼ်းငိုၼ်း မူဝ်ႇပၢႆႇပႅင်ႇၵိင်ႇၼႆႉ ဢမ်ႇပူၼ်ႉလိူဝ် 50,000 တေႃႇ 1 ဝၼ်း တီႈဢၼ်ၸႂ်ႉၸိူဝ်း ဢၼ်ၸုမ်းမႂ်ႇ ၸႂ်ႉၸုမ်းၵဝ်ႇၼၼ်ႉၵေႃႈ ပိူၼ်ႈၵေႃႈတေၶိုင်ပွင်ႁဵတ်းသၢင်ႈ မႄးထတ်းတူၺ်း တေႃႇထိုင်သိၼ်ႈပီ ၸိူင်ႉၼင်ႇၼႆၶႃႈ ပီႈၼွင်ႉႁဝ်းၶဝ်။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈၼႆၶႃႈ။ ၵူၼ်းၵူႈၵေႃႉ တေလႆႈသေ ဝႃႈတူၺ်းၵၼ်တေႃႈၶႃႈ။ ၵူၼ်းၵူႈၵေႃႉၼႆႉ တေလႆႈၸၢႆႇၵႃႈၶွၼ်ႇ ၶွၼ်ႇဝၢၼ်ႈ ၶွၼ်ႇမိူင်း ၶွၼ်ႇၵိၼ် ၶွၼ်ႇၸႂ်ႉ ၶွၼ်ႇတီႈယူႇ ၵူႈတီႈၼွၼ်း ၵူႈသမ်ႇသႅၼ်းပိူင် တိုၼ်းတေလႆႈသဵင်ႈ။ မၼ်းတေသဵင်ႈၸိူင်ႉႁိုဝ်လႃႇ မၢင်ၵေႃႉ မၢင်ပွၵ်ႈ ႁဝ်းဢမ်ႇႁူႉတူဝ် ႁဝ်းၵေႃႈမူၼ်ႈဝႃႈ မိူင်းႁဝ်းၼႆႉ ၵမ်းၵမ်း မႃးၵဵပ်းၶွၼ်ႇ မႃးၵဵပ်းၶွၼ်ႇ ဢဝ်တိၵ်းတိၵ်း။ ဢၼ်ၼၼ်ႉ ပိူၼ်ႈမီးလွၵ်းလၢႆး တွၼ်ႈတႃႇတေၵဵပ်းမၼ်းၼႃႇ။ ပိူၼ်ႈၵေႃႈဢဝ်ၵမ်းသိုဝ်ႈ မႃးၵဵပ်းၶွၼ်ႇသူဝႃႈၼႆ။ ၼႆႉသူမီး ပိူၼ်ႈ မိူင်းႁဝ်းပိူၼ်ႈၼႆႉ မီးၸိူင်ႉၼႆၼေႃႈၸႃႉ။ ႁိူၼ်းပီႈသၢင်သေႃးၶဝ် လႄႈ ၼၢင်းဢွင်ႇ မီးႁိူၼ်းၼိုင်ႈလင် မီးလူတ်ႉလၢႆလမ်း မီးမႃႉဝူဝ်းၵႂၢႆးလၢႆတူဝ် မီးၼႃႈၵၢၼ်ဢီႈသင်ၽွင်ႈ ပိူၼ်ႈတေထၢမ်ႁႂ်ႈၼႆ ပိူၼ်ႈၵေႃႈတေႁုပ်ႈၵႂႃႇႁႂ်ႈၼၼ်ႉၼႆ သူတေလႆႈၸၢႆႇမႃးၶႃႈၼႆ။ ဢၼ်ၼႆႉ ပိူၼ်ႈတေၵႂႃႇတဵၵ်းငႅၼ်းဢဝ်ၵမ်းသိုဝ်ႈမၼ်း။ ဢၼ်ၼႆႉ မိူင်းႁဝ်းမၼ်းတေပဵၼ်ၸိူင်ႉၼၼ်။ ယဝ်ႉၵေႃႈ တၢင်းမိူင်း ပေႃးပဵၼ်မိူင်းမၢၼ်ႈ ပေႃးၵႂႃႇ တႃႈလဵဝ်မိူင်းမၢၼ်ႈၵေႃႈ ပေႃးၵႂႃႇသႅင်ႇမၢင်သႅင်ႇ ပေႃးၵႂႃႇသိုဝ်ႉၵိၼ်တၢင်းၵိၼ်ၼႆ ၶဝ်လၢတ်ႈဝႆႉဝႃႈ ၶဝ်ႈသွႆးဝၢၼ်ႇ 4,500။ ဢူဝ်ႇၶေႇ ၶဝ်ႈသွႆးဝၢၼ်ႇ 4,500 ၽိူဝ်ႇႁဝ်းၸၢႆႇႁႂ်ႈဝႃႈ 4,800 ဢဝ်ႁဵတ်းသင်လႄႈ 4,800 လႃႇ။ ပိူၼ်ႈၵေႃႈတေတႅမ်ႈထႅၵ်ႉမၼ်းဝႆႉဝႃႈ ၵႃႈၶွၼ်ႇ ၵႃႈၽႃႇသီႇမၼ်း တေသဵင်ႈၵႃႈၼႆႉ ႁဵတ်းၸိူင်ႉၼႆၶႃႈ။ ၵွပ်ႈပိူဝ်ႈၼၼ် တေလႆႈမီးငိုၼ်းၼႂ်းထူင်ၼမ်ဢိတ်းၼိုင်ႈ တႃႇတေသိုဝ်ႉၵိၼ်ဢီႈသင်ၼႆၵေႃႈ ဢမ်ႇၸႂ်ႈဝႃႈ တေလႆႈႁႂ်ႈမၼ်းပေႃး ပဵင်းပေႃးပုပ်ႉပုပ်ႉ ႁႂ်ႈၼၼ်ႉၵူၺ်းၼႆၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၵေႃႈ တေလႆႈ မၼ်းၵေႃႈၵဵပ်းၵႃႈၶွၼ်ႇၵႂႃႇၸွမ်းၵၼ်ၸိူင်ႉၼင်ႇၼႆ ၼႆၼၼ်ႉၶႃႈ။ ယဝ်ႉၵေႃႈ ပေႃးၵႂႃႇၼွၼ်း ပေႃးၵႂႃႇသိုဝ်ႉၵိၼ်တၢင်းၵိၼ်ၼမ်ႉၸိူင်ႉၼႆ ပိူၼ်ႈၵေႃႈတေၵဵပ်းၵႃႈၶွၼ်ႇမၼ်းပႃးယူႇယဝ်ႉ ၸိူင်ႉၼႆၶႃႈ ပီႈၼွင်ႉၶဝ်။ ၵွပ်ႈပိူဝ်ႈၼၼ် လွင်ႈတၢင်းၸိူင်ႉၼႆၼၼ်ႉ မႃးပဵၼ်တၢင်းမိူင်းၸိုင်ႈထႆးလႄႈ တၢင်ႇၸိုင်ႈမိူင်းၼႆၸိုင် မၢင်ဢၼ်သိုဝ်ႉၶဝ်ႈသွႆးဢေႃႇတေႃႇ ၶဝ်ႈသွႆးမႃးမႃႉၼႆလႄႈ ထူင် 8 ဝၢတ်ႇ ၼႂ်းၼၼ်ႉ 40 တၢင်း ၵႃႈၶွၼ်ႇပႃး ၵႂႃႇသိုဝ်ႉဢၼ်ၼၼ်ႉဢၼ်ၼႆႉ ၵႃႈၶွၼ်ႇပႃး ၵႂႃႇၵိၼ်ၼင်ႇၵိၼ် မၼ်းၵေႃႈတေမီးပႃးတင်းၵႃႈၶွၼ်ႇ ႁႂ်ႈပိူၼ်ႈတေပႃးထႅင်ႈ ၵႂႃႇသိုဝ်ႉဢီႈသင်ၵေႃႈယဝ်ႉ မၼ်းတေပႃးထႅင်ႈ။ ၵွပ်ႈပိူဝ်ႈၼၼ် ပိူၼ်ႈတိုၼ်းတေၵဵပ်းမႃးဝႆႉလူၺ်ႈႁဝ်းဢမ်ႇႁူႉတူဝ်ႁဝ်းၶႃႈ ၼႆၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈ ၸိူင်ႉႁိုဝ်ၵေႃႈလီ ယၢမ်းၽွင်းတႃႈလဵဝ် တၢင်းမိူင်းၸိုင်ႈထႆးၼၼ်ႉ ၼႆၼၼ်ႉၶႃႈ ပိူၼ်ႈၵေႃႈ ၼႂ်းၶၢဝ်းတၢင်း 2,570 ဢမ်ႇၼၼ်ၵေႃႈ 2,000 ပၢႆ တႃႈလဵဝ်ၼႆႉ 25 26 27 2027 ၼၼ်ႉ ၼႆၸိုင် ၵူၼ်းထႆးၵူႈၵေႃႉ တေလႆႈၵႂႃႇယိုၼ်ႈၵႃႈၶွၼ်ႇ ယိုၼ်ႈၸၢႆႇၶွၼ်ႇ ဢမ်ႇၼၼ်ၵေႃႈ ယိုၼ်ႈၽႃႇသီႇ။ ယဝ်ႉၵေႃႈ တီႈပူၼ်ႉမႃးႁႅင်း ဢမ်ႇၵႂႃႇယိုၼ်ႈလႃႇ မၼ်းၵေႃႈတေမီးမႃးထႅင်ႈ။ ၵဵဝ်ႇၵပ်းလူၺ်ႈလွင်ႈဝႃႈ ယိုၼ်ႈၽႃႇသီႇၼၼ်ႉ ဢမ်ႇၸႂ်ႈဝႃႈလႆႈၵႂႃႇသေ ယိုၼ်ႈၵေႃႈပွင်ႇဝႃႈၵႂႃႇယိုၼ်ႈတၢင်ႇ ပေႃးဝႃႈလႆႈၵႂႃႇၸၢႆႇ ပွင်ႇဝႃႈသေၽႃႇသီႇ ပွင်ႇၸႂ်။ ၵူၼ်းၵူႈၵေႃႉတေလႆႈၵႂႃႇယိုၼ်ႈတၢင်ႇၵႃႈၶွၼ်ႇ။ ၵူၺ်းၵႃႈ ၵူၼ်းၵူႈၵေႃႉတေလႆႈၸၢႆႇၵူႈၵေႃႉႁႃႉ ဢမ်ႇၸႂ်ႈၶႃႈ။ မၢင်ၵေႃႉ ပေႃးဝႃႈၼႂ်းၶၢဝ်းတၢင်း 1 ပီ လၢႆးလႆႈမၼ်း ဢမ်ႇၼၼ်ၵေႃႈ လၢႆးၸႂ်ႉၸၢႆႇမၼ်းၼၼ်ႉ ဢမ်ႇပူၼ်ႉၼိူဝ်သေတီႈပိူၼ်ႈတမ်းဝၢင်းဝႆႉၼၼ်ႉၼႆ ႁဝ်းၵေႃႈတေဢမ်ႇလႆႈၸၢႆႇ။ ၵူၺ်းၵႃႈ ပွင်ႇဝႃႈႁဝ်းၵူၼ်းၵေႃႉၼိုင်ႈ ပုၼ်ႈၽွၼ်းႁဝ်းမီး ႁဝ်းၵႂႃႇယိုၼ်ႈတၢင်ႇယဝ်ႉ မၼ်းၵေႃႈတေလႆႈၶဝ်ႈပိူင်တြႃးဝၢင်းမၼ်း ၸိူင်ႉၼင်ႇၼၼ်ၶႃႈ ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ်။ ၵွပ်ႈပိူဝ်ႈၼၼ် သင်ၸိူဝ်ႉဝႃႈ ၵူၼ်းတူဝ်လဵဝ် ၵူၼ်းသူတ်ႇၼႆလႄႈ သူတ်ႇထႆးၼေႃႈ ႁဝ်းဝႃႈၼႆႉ ၵူၼ်းဢၼ်တီႈပဵၼ်တူၼ်း တေလႆႈဝႃႈၼႆၶႃႈယူႇၼေႃႈ။ မိူၼ်ၼႆၶႃႈၵေႃႈ လၢတ်ႈၵႂၢမ်းၽိတ်းၽိတ်းၽူၼ်ၽူၼ် ယွၼ်းၼွမ်းယႂ်ႇၼမ်ၶႃႈၼႃႇ။ တႃႇတေဢူၵ်းဢေႃ တႃႇတေပိၼ်ႇၽႃႇသႃႇၼႆႉ မၼ်းၵိုင်ႉၵၢင်ႉႁႅင်းၼႃႇ ႁႂ်ႈမၢင်ပွၵ်ႈမႃး မၼ်းၵေႃႈလေႃးလႄးၵၼ်ၵႂႃႇဢိတ်းၼိုင်ႈ ယွၼ်းၼွမ်းယႂ်ႇၼမ်ၶႃႈၼႃႇ။ ၵွပ်ႈပိူဝ်ႈၼၼ် ၼႂ်းၵၢၼ်တေၵႂႃႇယိုၼ်ႈၵႃႈၶွၼ်ႇၼၼ်ႉၼႆၸိုင် ၼႆၶႃႈ ပေႃးပဵၼ်ၵူၼ်းတူဝ်လဵဝ် ၵူၼ်းတူၼ်းၼၼ်ႉၼႆၸိုင် ၵေႃႈတေလိူမ်ႈတႄႇဢဝ်ငိုၼ်းၼႆႉ ၼႆၶႃႈ ဢမ်ႇပူၼ်ႉ 120,000 ဝၢတ်ႇ ဢမ်ႇၼၼ်ၵေႃႈ မီးငိုၼ်းတၢင်ႇတီႈတၢင်ႇလႅၼ် ၶဝ်ႈမႃးထႅင်ႈ ဢမ်ႇပူၼ်ႉလိူဝ်သေ 60,000 ဝၢတ်ႇ ၼႆၶႃႈ။ တွၼ်ႈတႃႇၵူၼ်းဢၼ်ၵူပ်ႉၵူႈၵၼ် တႄႇပၢင်မိင်ႈၵူပ်ႉၵူႈၵၼ် ၸူတ်ႇထပဵၼ်းၵၼ် ၸွမ်းၼင်ႇပၵ်းပိူင်မၢႆမီႈၼၼ်ႉၼႆၶႃႈ တွၼ်ႈတႃႇတေၵႂႃႇယိုၼ်ႈၽႃးသီၼၼ်ႉ တေတႄႇဢဝ်ငိုၼ်းလိူၼ် 220,000 ဝၢတ်ႇ ဢမ်ႇၼၼ်ၵေႃႈ ငိုၼ်းဢၼ်တေလႆႈမႃးထႅင်ႈတၢင်ႇတီႈထႅင်ႈ 120,000 ဝၢတ်ႇၶႃႈ ပေႃႈမႄႈပီႈၼွင်ႉႁဝ်းၶဝ်။ ၵွပ်ႈပိူဝ်ႈၼၼ်လႄႈ လွင်ႈတၢင်းဢၼ်ၼႆႉ ပိူၼ်ႈႁွင်ႉဝႃႈယိုၼ်ႈၶႃႈၼေႃႈ။ တွၼ်ႈတႃႇၶေႃႈၵႂၢမ်းဢၼ်ဝႃႈ ႁဝ်းတေလႆႈၸၢႆႇၵႃႈၶွၼ်ႇမၼ်း ၼၼ်ႉသမ်ႉ ဢမ်ႇၼၼ်ၵေႃႈ သေၽႃးသီၼၼ်ႉ သမ်ႉတေပွင်ႇဝႃႈ မိူဝ်ႈပိူၼ်ႈဝူၼ်ႉသွၼ်ႇယဝ်ႉၼၼ်ႉ ၼိုင်ႈၵေႃႈ တေလႆႈမီးလူဝ်ႇလႆႈၸၢႆႇၽိူမ်ႉတိူဝ်းထႅင်ႈၼၼ်ႉၶႃႈၼႃႇၼေႃႈ။ လၢႆၵေႃႉၵေႃႈ တေပွင်ႇၸႂ်ၶႃႈ ပေႃးပူၼ်ႉယဝ်ႉ ပေႃးဝႃႈငိုၼ်းလႆႈၼၼ်ႉ မၼ်းတေပူၼ်ႉလိူဝ်သေ 150,000 ဝၢတ်ႇၶိုၼ်ႈၵႂႃႇ ဢမ်ႇၼၼ်ၵေႃႈ ၵူၼ်းဢၼ်တေမီးပုၼ်ႈၽွၼ်း တွၼ်ႈတႃႇတေၵႂႃႇယိုၼ်ႈၼၼ်ႉ တေလႆႈမီးပၵ်းပိူင်မၢႆမီႈ ၸွမ်းၼင်ႇဢၼ်ပိူၼ်ႈတမ်းဝၢင်းဝႆႉၼၼ်ႉ ယူႇတီႈဝႃႈ ပိူၼ်ႈၽၢႆႇတၢင်းသမ်ႇၽၵွၼ်းၶဝ် ၽၢႆႇတၢင်းၵႃႈၵဵပ်းၶွၼ်ႇၶဝ်ၼၼ်ႉ ပိူၼ်ႈတေသွၼ်ပၼ်ႁဝ်းၸိူင်ႉႁိုဝ်ၼႆၼၼ်ႉၶႃႈ ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ်။ ၵွပ်ႈပိူဝ်ႈၼၼ်လႄႈ လွင်ႈတၢင်းၸိူဝ်းၼႆႉၼၼ်ႉၼႆၵေႃႈ ပိူၼ်ႈၵေႃႈတေၶတ်းၸႂ်ၼႆၼၼ်ႉၶႃႈ တွၼ်ႈတႃႇတေႁႂ်ႈမၼ်းယဝ်ႉတူဝ်ႈ ၼႂ်းၶၢဝ်းတၢင်းပီ 2027 ၼႆႉ ဢမ်ႇၼၼ်ၵေႃႈ 2570 ၼႆႉ ၸိူင်ႉၼင်ႇၼႆၶႃႈ ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ် လူဝ်ႇလႆႈႁၢင်ႈႁႅၼ်းၵၼ်ဝႆႉၼႆၶႃႈ။ ပေႃးပဵၼ်ၵူၼ်းႁဵတ်းၵၢၼ်ၵေႃႈ ၽၢႆႇၶွၼ်ႇလႄႈၵၢၼ်ငိုၼ်းၼႆၵေႃႈ လူဝ်ႇလႆႈႁၢင်ႈႁႅၼ်းၵၼ်ဝႆႉၼၼ်ႉၶႃႈ။ လၢႆးလႆႈတေႃႇပီၼႆၶႃႈ တေလႆႈႁူႉဝႃႈ လၢႆးလႆႈႁဝ်းၶႃႈၵႃႈႁိုဝ် ႁဝ်းသမ်ႉတေလႆႈၸၢႆႇၸိူင်ႉႁိုဝ်ၽွင်ႈႁႂ်ႈၼႆၶႃႈ။ ပေႃးဝႃႈၶႂ်ႈႁူႉ ႁႂ်ႈမၼ်းတႅတ်ႈတေႃး လူဝ်ႇလႆႈၶဝ်ႈၵႂႃႇတွင်ႈထၢမ်တီႈၽၢႆႇၵရူမ်းသမ်ႇၽၵွၼ်းၼႆၼၼ်ႉၶႃႈ ၽၢႆႇၵႃႈၵဵပ်းၶွၼ်ႇၶဝ်ၼႆၶႃႈ။ ဢမ်ႇၼၼ်ၵေႃႈ ႁဵတ်းတၢင်းဢွၼ်ႇလၢႆးၼႆၵေႃႈ လႆႈမိူၼ်ၵၼ်ၼၼ်ႉၶႃႈၼႃႇ။ ၵူၺ်းၵႃႈ မၢင်ပွၵ်ႈမႃး ႁဝ်းၵေႃႈတေဢမ်ႇပေႃးႁူႉၼႆၵေႃႈ ႁဝ်းတေပဵၼ်လွင်ႈၶွင်ႉၶမ်ၸႂ် ႁဝ်းၵေႃႈၵႂႃႇႁူပ်ႉထူပ်းၸဝ်ႈၼႃႈတီႈပိူၼ်ႈၵေႃႈတေလီၼၼ်ႉၶႃႈၼႃႇၼေႃႈ ပီႈၼွင်ႉႁဝ်းၶဝ် လွင်ႈတၢင်းၸိူင်ႉၼင်ႇၼႆၶႃႈ။ ပေႃးႁဝ်းၶႃႈၵႂႃႇယိုၼ်ႈယဝ်ႉၼႆ မၼ်းၵေႃႈတေမီးလွင်ႈ ၵႃႈ လၢႆလွင်ႈလၢႆဢၼ် တွၼ်ႈတႃႇၶိုၼ်းလူလွမ်တူၺ်းထိုင်ႁဝ်းၶႃႈထႅင်ႈ ၸိူင်ႉၼင်ႇၼႆၶႃႈ ပီႈၼွင်ႉၶဝ်။ ဢၼ်ၼႆႉၵေႃႈ တွၼ်ႈတႃႇၵူၼ်းဢၼ်ၵႂႃႇ ၵမ်းၼႆႉ ဢၼ်ၼႆႉပဵၼ်ၵူၼ်းထႆးၼေႃႈ။ ၵမ်းၼႆႉ တွၼ်ႈတႃႇၵူၼ်းဢၼ်တေၵႂႃႇယိုၼ်ႈတၢင်ႇတၢဝ်ႇထႃႇဝွၼ်းၼၼ်ႉ ၼိုင်ႈၶႅၼ်းလူဝ်ႇလႆႈၵႂႃႇယိုၼ်ႈ လွင်ႈၵႃႈၶွၼ်ႇ ၵႃႈၸၢႆႇၽႃးသီ ၵႃႈယိုၼ်ႈၽႃးသီ ၸိူင်ႉၼင်ႇၼႆၶႃႈ။ ၼင်ႇႁိုဝ်ပေႃးတေ ၼႂ်းၶၢဝ်းတၢင်း 5 ပီ လူဝ်ႇလႆႈယိုၼ်ႈၵူႈပီပီၶႃႈၼေႃႈ။ ယွၼ်ႉပိူဝ်ႈသင်လႃႇ ယွၼ်ႉပိူဝ်ႈဝႃႈႁဝ်းၶႃႈ တိုၵ်ႉပဵၼ် ဢမ်ႇႁူမ်ႇႁၢင်ၼႆလႄႈ ႁဝ်းဝႃႈ ပဵၼ်ၵူၼ်းတၢင်ႇတၢဝ်ႇထႃႇဝွၼ်းၼႆ ၼင်ႇႁိုဝ်ပေႃးတေဢူၼ်းသၼ်ႇၶျၢတ်ႈ ပဵၼ်ၵူၼ်းထႆးလႆႈၼၼ်ႉၼႆၵေႃႈ တေလႆႈၵႂႃႇၸၢႆႇၵူႈပီ ၵူႈပီ ၵူႈပီ။ ပိူၼ်ႈၵေႃႈတေလႆႈတႄႇဢဝ်လိူၼ် 1 2 3 ၼႂ်းၶၢဝ်းတၢင်းလိူၼ် 1 လိူၼ် 2 လိူၼ် 3 ၼႂ်းသၢမ် ၼႂ်းၵူႈပီပီၼၼ်ႉၼႆၶႃႈ ႁဝ်းၶႃႈၵေႃႈလႆႈၵႂႃႇၸၢႆႇ ၵႂႃႇယိုၼ်ႈၽႃးသီ ၸိူင်ႉၼင်ႇၼႆၶႃႈ။ ၼင်ႇႁိုဝ်ပေႃးတေထုၵ်ႇမႅၼ်ႈၼႆၵေႃႈ ႁဝ်းႁဵတ်းၸွမ်းပိူင်ပိူၼ်ႈ ႁဝ်းၵေႃႈတေလႆႈဝတ်းဝႆႉပိူၼ်ႈၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၵေႃႈ ပိူဝ်ႈၼၼ်လႄႈ မၼ်းပဵၼ်လွင်ႈဢၼ်လမ်ႇလွင်ႈ တွၼ်ႈတႃႇႁဝ်းၶႃႈ။ မၢင်ၵေႃႉဝႃႈ မၼ်းဢမ်ႇၵဵဝ်ႇသင် ႁဝ်းဢမ်ႇၸၢႆႇၵေႃႈ ဢမ်ႇပဵၼ်သင်ၼႆ ၵႃႈၵဵဝ်ႇၵပ်းလွင်ႈၽႃးသီယွၼ်ႉလင် ႁူၼ်လင်ၶိုၼ်းၼႆႉၼႆ ဢမ်ႇမီးဝၼ်းမူတ်းဢႃႇယု ပၢင် တြႃးၶဝ် လုမ်းတႅပ်းတတ်းတြႃးၶဝ် လၢတ်ႈဝႆႉဝႃႈ တိုၼ်းဢမ်ႇမီးဝၼ်းမူတ်းဢႃႇယု။ ၵွပ်ႈပိူဝ်ႈၼၼ် ၸၢႆႇယွၼ်ႉလင်လႆႈ ၵဵပ်းယွၼ်ႉလင်လႆႈ လီၵူဝ်ၼၼ်ႉၶႃႈၼႃႇ။ ၵွပ်ႈပိူဝ်ႈၼၼ် ပီႈၼွင်ႉၶဝ် မီးငိုၼ်းၼမ်ၼႆၵေႃႈ လူဝ်ႇလႆႈၾၢင်ႉဝႆႉ လူဝ်ႇလႆႈႁၢင်ႈႁႅၼ်းဝႆႉ ၵဵပ်းဝႆႉလၢႆတီႈလၢႆတၢင်းၼႆၼၼ်ႉၶႃႈၼေႃႈ ပီႈၼွင်ႉၶဝ်ၶႃႈၼေႃႈ။ ၵွပ်ႈပိူဝ်ႈၼၼ် လွင်ႈတၢင်းၸိူဝ်းၼႆႉ ဢဝ်မႃးၽၢၵ်ႇၾၢင်ႉဝႆႉပၼ်ပီႈၼွင်ႉႁဝ်းၶဝ် ၸိူင်ႉၼင်ႇၼႆၶႃႈ။ ၵေႃႈမႃးၽၢၵ်ႇပၼ် ပေႃႈမႄႈပီႈပီႈၼွင်ႉၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈၼေႃႈ။ ၵဵဝ်ႇၵပ်းလွင်ႈၵႃႈၶွၼ်ႇ တဵမ်ၸိူင်ႉၼင်ႇၼႆၶႃႈ။ ဢေႃႈ ပီႈၼွင်ႉႁဝ်းၶဝ် ၽၢၵ်ႇပၼ်ၸိူင်ႉၼင်ႇၼႆၶႃႈ။ လိုဝ်ႈႁိူဝ်းလိုဝ်ႈၸႂ် ထွမ်ႇတူၺ်းၽဵင်းၵႂၢမ်းဝၢၼ် ႁူထုၵ်ႇၸႂ်ၵၼ်ၵွၼ်ႇၶႃႈၼႃႈ။ ၸင်ႇၶိုၼ်းမႃးဢုပ်ႇဢူဝ်းၵၼ်ထႅင်ႈၵမ်းၼိုင်ႈၶႃႈ။ ဢၼ်ယွၼ်းၵၼ်ၶဝ်ႈမႃး ၼီႈၵူၼ်းႁၢင်ႈၸႃႉ ဢမ်ႇၼၼ်ၵေႃႈ သၢႆၼီႈတၢင်းႁၵ်ႉ တၢင်းၼင်ႇတီႈၸိုဝ်ႈမၼ်းတႄႉ ပဵၼ်ၼီႈၵူၼ်းႁၢင်ႈၸႃႉၼႃႈ။ သိုပ်ႇထွမ်ႇၶႃႈ။ ၼီႈၵူၼ်းႁၢင်ႈၸႃႉၼေႃႈ ၼိုင်ႈၽဵင်းၵႂၢမ်းၶႃႈၼေႃႈ ဢဝ်မႃးၽၢၵ်ႇပၼ်ၶႃႈ။ ပၢၼ်ပဵၼ် တေယွၼ်းပဵၼ်ၽႅၼ်ႇပွတ်းၸဵတ်း မိုဝ်းဢွၼ်ႇသူၵူၺ်းၵေႃႈ ႁဵတ်းၸိူင်ႉၼႆၶႃႈ။ ၼႆႉၵေႃႈတေပဵၼ်ထႅင်ႈ ၸိူင်ႉၼႆၶႃႈ။ ၵူၺ်းၵႃႈ ၵမ်ႈၼမ်ၼမ် ၽူႈၸၢႆးၸိူင်ႉၼႆ ႁႃယၢပ်ႇၶႃႈၼႃႇ။ ပေႃးမီးဝႆႉၼႆၶႃႈ တေဢဝ်ၵဵပ်းသိမ်းဝႆႉ ၵဵပ်းသိမ်းဝႆႉ တေဢမ်ႇပၼ်ၽႂ်လူးဝႃႈၼေႃႈ။ ဢၼ်တေဝႃႈ လွင်ႈၵျေႃႇ လွင်ႈတၢင်းၵျေႃႇတၢင်းသိူဝ်းၼႆႉ တေဝႆႉပုၼ်ႈသူ၊ တၢင်းတုၵ်ႉၼႆႉ တေဝႆႉပုၼ်ႈႁဝ်း ႁဵတ်းၼႆ။ သူၵႂႃႇလႄႈၼႆ ႁဝ်းၵိၼ် သူၵိၼ်ၶဝ်ႈၽၵ်းဝၢၼ်ဝၢၼ် ႁဝ်းၵိၼ်ၶဝ်ႈၵပ်းၵိူဝ်ၼႆ မၼ်းႁႃယၢပ်ႇ သူၶႂ်ႈႁူႉ။ ၵွပ်ႈပိူဝ်ႈၼၼ်လႄႈ ၵႃႈပၢၼ်တေႃႈလဵဝ်ၼႆႉ ႁဝ်းလူဝ်ႇလႆႈႁဵတ်းၵၢၼ် ၵူႈၵေႃႉ တိုၼ်းလူဝ်ႇလႆႈမီးၼႃႈၵၢၼ် ဢမ်ႇဝႃႈၽူႈယိင်း ဢမ်ႇဝႃႈၵူၼ်းၸၢႆးၼေႃႈ။ ၵူႈၵေႃႉ တေလႆႈမီးၼႃႈၵၢၼ်ၽႂ်မၼ်းဝႆႉယူႇၼႆၶႃႈ။ ႁဝ်းပဵၼ်ၽူႈယိင်း ၵူၺ်းၵႃႈ ၵူၼ်းႁဝ်းမၼ်းၵေႃႈ ၵၢမ်ႇဢမ်ႇမိူၼ်ၵၼ်ယူႇလီ။ ပေႃးၶႃႈတေလၢတ်ႈၸိူင်ႉၼႆ မၼ်းၵေႃႈတေဝႃႈ ဢေး ႁဝ်းၼႆႉ ပႂ်ႉၵိၼ်ၽူဝ်ၵူၺ်း ၼႆၵေႃႈ ၵၢမ်ႇၽူဝ်လီၶႃႈလူးၼေႃႈ။ ပေႃးပဵၼ်ၸိူင်ႉၼင်ႇႁဝ်းၼႆႉၼႆ မၼ်းၵေႃႈတေဝူၼ်ႉဝႃႈ မၼ်းမီးတၢင်းသိူဝ်းၼႃႇ မၼ်းမီးငိုၼ်းၼႃႇ ၸိူင်ႉၼႆ ၵူၺ်းၵႃႈ မၼ်းဢမ်ႇၸႂ်ႈ။ ႁဝ်းၼႆႉ မၢင်ပွၵ်ႈမႃး ပိူၼ်ႈဝႃႈ ယႃႇပေပဵၼ်ၽူႈယိင်း တီႈၵတ်ႉၶႅၼ်ႇၵႂႃႇ တီႈၵႂႃႇဢိတ်း ပေႉတူဝ်ၼႃႇ ဢႃးလႃးၼႆၶႃႈ ၵူၼ်းၸၢႆးပိူၼ်ႈၵျိူၵ်ႈၼႆၶႃႈ။ ဢၼ်ၼႆႉ ပေႃးဝႃႈ လူဝ်ႇၵႂႃႇႁူၺ်ႈၵႂႃႇလွႆဝႃႈၼႆ လူတ်ႉၵႃးတၢင်းမိုၼ်ႈတၢင်းပလၢတ်ႈ ပီႈလီလူင်ၵေႃႈ လူဝ်ႇလႆႈႁႂ်ႈသႂ်ႇသူဝ်ႈ လူတ်ႉၵႃးၵေႃႈ သႂ်ႇႁင်းၵူၺ်းၶႃႈ ပီႈၼွင်ႉၶဝ်။ မိုဝ်းၼႆႉ ဢမ်ႇတွၼ်ႉဢူၼ်ႈၼူၼ်းၼႆ ပွၵ်ႈၶႃႈၼႃႇ။ ပေႃးပဵၼ်တႃပဵၼ်တႃ ၶႆႇတႃပႃဝႆႉၶႃႈၼႆႉ သႂ်ႇသူဝ်ႈလူတ်ႉၵႃးၼႆႉ ယၢမ်ႈႁဵၼ်း ပေႃးၶိုၼ်ႈလွႆၼႆ ၶၢဝ်းၽူၼ် ယဝ်ႉၵေႃႈ ပေႃးဝႃႈ လူဝ်ႇၵႂႃႇၵႃႈၼၼ်ႉၵႃႈၼႆႉ လႄႈၵေႃႈ မေႃလူဝ်ႇၵႂႃႇတိတ်းတေႃႇၵပ်းသၢၼ်ၵႃႈၼႆႉ ၼႆၵေႃႈၵႂႃႇ ႁဵတ်းၼႆ တီႈႁႂ်ႈဝတ်ႉဢဝ်ပဵၼ်ၵူၼ်းတီႈပေႉတူဝ်မႃးႁဵတ်းၼႆဢႃႈ။ ပေႃးပဵၼ်ၸိူင်ႉၼႆမႃးၼႆ ၵူၼ်းၸၢႆးၶဝ်ၵေႃႈ တေတူၺ်း ၵမ်းၼႆႉ မႃးၶီႇၼိၵ်ႉတဵၵ်းတဵင်ၵဝ်ႁေယူႇၼႆ ၵမ်းတေမႃးၸႂ်ႉၵဝ်ပဵၼ်ၶႃႈၸႂ်ႉႁေၼႆ ပေႃးတေဝႃႈၸိူင်ႉၼႆ ၽႂ်တေၶႂ်ႈလႆႈ မီးၽႂ်ၶႂ်ႈလႆႈ။ ၵွပ်ႈပိူဝ်ႈၼၼ် ပိူၼ်ႈလၢတ်ႈပီႈမူဝႃႈ မၢင်ပွၵ်ႈမၢင်လႂ်မႃးၼႆ ၵူၼ်းႁဝ်းၼႆႉ လူဝ်ႇလႆႈမေႃဢူၼ်ႈဢွၼ်ႇၽွင်ႈ ယႃႇပေမေႃၵႂႃႇၵူႈမဵဝ်းၼႆၶႃႈဝႃႈ။ ၵွပ်ႈၼၼ် ၽႂ်ဢဝ် ၼေႃႈ ယၢပ်ႇၸႂ်တႄႉၶႃႈ ပီႈၼွင်ႉၶဝ်။ ၽႂ်ပဵၼ်ၵူၼ်းၵၢမ်ႇလီၵေႃႈ ႁဵတ်းၵႂႃႇၵေႃႈယဝ်ႉ တွၼ်ႈၼႃႈပီႈမူၶဝ်ၼၼ်ႉတႄႉၵေႃႈ ပဵၼ်သဝ်လၵ်းၼႂ်းမုင်ႉႁေႃႁိူၼ်း ပဵၼ်တင်းဢူႈ ပဵၼ်တင်းမႄႈလုၵ်ႈဢွၼ်ႇၶဝ် ၼေႃႈ ပဵၼ်တင်းဢူႈလုၵ်ႈ လႄႈ ပဵၼ်တင်းမႄႈလုၵ်ႈ ပဵၼ်တင်းၵူၼ်းႁႃငိုၼ်းၼႂ်းႁိူၼ်း ပဵၼ်တင်းၵူၼ်းဢၼ်ႁဵတ်းၵၢၼ်တီႈၼႂ်းႁိူၼ်း ပဵၼ်မႄႈဝၢၼ်ႈတီႈၼႂ်းႁိူၼ်း ပဵၼ်ၵူၼ်းႁဵတ်းၶဝ်ႈႁဵတ်းၽၵ်း ႁုင်မိုဝ်ႉတီႈၼႂ်းႁိူၼ်း ၸိူင်ႉၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ ၵေႃႈ ဢမ်ႇၶႂ်ႈႁဵတ်းၵေႃႈ တိုၼ်းတေလႆႈႁဵတ်း။ ၵဝ်ႁိူဝ်ႉၼႃႇ မိူဝ်ႈၼႆႉ ႁိူဝ်ႉလႆႈၸူဝ်ႈၵႅပ်ႉၵမ်းၼႆ ယႃႇပေႁိူဝ်ႉၵူႈဝၼ်းၶႃႈ။ ၵွပ်ႈပိူဝ်ႈဝႃႈ ၼႃႈၵၢၼ်ႁဝ်း ယင်းလူဝ်ႇလႆႈႁဵတ်းလႄႈ လွင်ႈပုၼ်ႈၽွၼ်း ဢၼ်ႁဝ်းမီး လူဝ်ႇလႆႈႁဵတ်းယူႇ။ ၵွပ်ႈပိူဝ်ႈၼၼ် ပၼ်ႁႅင်းၸႂ်ၵူႈၵေႃႉၶႃႈဝႃႈ မၢင်ၵေႃႉမႃးၼႆႉ ၵူၼ်းႁဝ်းၼႆႉ ဢမ်ႇမီးဝႃႈတေတုၵ်ႉၵႂႃႇၵူႈဝၼ်း ဢမ်ႇမီးဝႃႈတေသိူဝ်းၵႂႃႇၵူႈဝၼ်း။ ၶႂ်ႈႁႂ်ႈၵူႈၵေႃႉ မီးႁႅင်းတူဝ်ႁႅင်းၸႂ် တွၼ်ႈတႃႇတေသိုပ်ႇၶီႇဝႃႈတၢင်းၼႃႈ ႁႂ်ႈထိုင်တီႈယွတ်ႈ ႁွတ်ႈတီႈပၢႆၵၼ် ၵူႈၵေႃႉၵူႈၵူၼ်းၼႆၶႃႈဢေႃႈ။ ယႃႇလိုမ်းၶႃႈ ပီႈၼွင်ႉၶဝ်ၶႃႈ ထွမ်ႇတူၺ်းၶၢဝ်ႇငၢဝ်း တေၵႂႃႇတႃႇပႆတၢင်းတၢင်းလႂ်ၼႆၵေႃႈ ႁႂ်ႈလွတ်ႈၽေးလွတ်ႈလၢၼ်ၵၼ် ၵူႈၵေႃႉၵူႈၵူၼ်း။ ထႅင်ႈလွင်ႈၼိုင်ႈ ၸဝ်ႈႁႆႈၸဝ်ႈသူၼ်ၸဝ်ႈၼႃးၶဝ်ၼၼ်ႉၼႆၵေႃႈ လူဝ်ႇလႆႈတူၺ်း မၢၵ်ႇၶဝ်ႈတဝ်ႈၼမ်ႉ ႁႂ်ႈမၢၵ်ႇလိူင်ႇၶိုၼ်းပူင်း၊ လူဝ်ႇတူၺ်းဝႃႈ ၼမ်ႉတွင်ႈ မႃးၼမ်ႉတွင်ႈတီႈၼွင်ၼႆႉ ႁႂ်ႈထူမ်ႈၼႃးထူမ်ႈသူၼ်ႁဝ်းႁိုဝ်ၼႆၵေႃႈ ထွမ်ႇတူၺ်းၶၢဝ်ႇငၢဝ်းၶႃႈ။ ယဝ်ႉၵေႃႈ သင်ၸိူဝ်ႉဝႃႈ ႁူပ်ႉထူပ်းသင်သေလွင်ႈလွင်ႈၼႆ ယႃႇၵိုင်ႉၵၢင်ႉၸႂ်တူၵ်းၼႅၼ်ႈၽႅဝ်၊ လူဝ်ႇလႆႈမီးသမႃႇထိ တင်ႈမၼ်ႈသေ တေႃႇသူႈမၼ်းၵႂႃႇ။ ဢမ်ႇဝၼ်းၼိုင်ႈၵေႃႈ ဝၼ်းၼိုင်ႈ တေပဵၼ်ႁႅင်းၸႂ်ႁဝ်းၶႃႈ၊ ယဝ်ႉၵေႃႈ တေႁႂ်ႈႁဝ်းၶႃႈ ဢွင်ႇမၢၼ်ယူႇ ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၼႆႉ ၶၢဝ်းယၢမ်းမူတ်းသဵင်ႈ၊ ၶွပ်ႈၸႂ်ထိုင်ပီႈၼွင်ႉၶဝ် ဢၼ်ထွမ်ႇယူႇတၢင်းႁူင်းပွႆႇသဵင်ၵဵင်းမႂ်ႇ AM 1476 ၵီႇၵႃႇႁိူတ်ႉၶႃႈ၊ ဢၼ်တူၺ်းယူႇတၢင်းလၢႆႉၾ်ႁဝ်းၶႃႈ သဝထ ၵဵင်းမႂ်ႇ AM 1476 ၵီႇၵႃႇႁိူတ်ႉ၊ တူၺ်းယူႇတၢင်းလၢႆႉၾ် တိၵ်ႉတွၵ်ႉႁဝ်းၶႃႈ ထႅင်ႈပၢၵ်ႇပၢႆ၊ ယဝ်ႉၵေႃႈ ဢၼ်ပႂ်ႉထွမ်ႇတူၺ်းတၢင်း AM 549 ၵီႇၵႃႇႁိူတ်ႉ တီႈတၢင်း သဝထ လမ်းပၢင်း แจ้งเตือนภัยภาคเหนือ ထႅင်ႈၵမ်းၼိုင်ႈၼႆၶႃႈ။ ၵွပ်ႈပိူဝ်ႈၼၼ် မိူဝ်ႈၼႆႉ ၶႃႈ မူဝ်ၶၢဝ်ၼူၼ်း สุภาวัลย์ เชื้อสารวิน တေယွၼ်းၽၢတ်ႇယၢၼ် ပေႃႈမႄႈပီႈပီႈ ၼွင်ႉၼွင်ႉႁဝ်းၶဝ် မိူဝ်းၵႂႃႇၵွၼ်ႇ ၸင်ႇၶိုၼ်းမႃးႁူပ်ႉမႃးထူပ်းၸွမ်းၵၼ်ထႅင်ႈ ႁႂ်ႈလီသေဢွၼ် တွၼ်းသေၵဝ်ႇၵၼ် ၵူႈၵေႃႉၵူႈၵူၼ်းလႄႈ ၼင်ႇၵၢင်ၸႂ် ယိူင်းဢၢၼ်းၼၼ်ႉ ႁႂ်ႈတဵမ်ထူၼ်ႈ ၵူႈၵေႃႉၵူႈၵူၼ်းၶႃႈ။ ၽၢတ်ႇယၢၼ်ပီႈၼွင်ႉၶဝ် မိူဝ်းၵႂႃႇၵွၼ်ႇၶႃႈ။ မွၼ်းမွၼ်းၶႃႈ။ မႂ်ႇသုင်ၶႃႈ။ รัฐมนตรีว่าการกระทรวงศึกษาธิการสั่งการเร่งช่วยเหลือนักเรียนที่ประสบอุบัติเหตุรถบัสทัศนศึกษา อีกสักครู่กลับมาติดตามรายละเอียดครับ จากน้ำพระราชหฤทัยของพระบาท